ပုၼ်ႈၽွၼ်းႁဝ်းၼႆႉၼေႃႈ ႁူဝ်ၶေႃႈတႄႉ ဢမ်ႇလိုမ်းၶႃႈၼႃႈ။ မိူဝ်ႈၼႆႉၼႆႉ ၸဝ်ႈလိူၵ်ႈမႃး ႁူဝ်ၶေႃႈတြႃး တွၼ်ႈတႃႇယေႃးၵီႇႁဝ်းၶဝ်ၼႆႉ မိူဝ်ႈတီႈၵျွင်းႁူမ်ႈယဵၼ် ပီႈၼႂ်းပၢင်တြႃး တီႈၵျွင်းႁူမ်ႈယဵၼ် တီႈၵျွင်းၸဝ်ႈၶဝ်ၼႆႉၵေႃႈ လႆႈႁေႃးၵႂႃႇပၼ်။ ၵူၺ်းၵႃႈ ၼင်ႇႁိုဝ် ယေႃးၵီႇႁဝ်းၶဝ် ပီႈၼွင်ႉဝၢၼ်ႈႁႆးႁဝ်းၶဝ် သမ်ႉတေလႆႈထွမ်ႇလႆႈငိၼ်းထႅင်ႈၼၼ်ႉၼႆႉ ၸဝ်ႈၵေႃႈ ၶိုၼ်းလိူၵ်ႈႁူဝ်ၶေႃႈၼၼ်ႉသေ တေမႃး ပူႇၸႃႇမဵတ်ႉတႃႇတြႃးပၼ်ၼႆႉ ႁႂ်ႈယေႃးၵီႇႁဝ်းၶဝ် သမ်ႉလႆႈႁူႉၸွမ်း ႁၼ်ၸွမ်းၼႆႉ ႁႂ်ႈပဵၼ်ထူင်တၢင်းႁူႉတၢင်းႁၼ် တွၼ်ႈတႃႇသူၶဝ်ဝႃႈ ႁူဝ်ၶေႃႈတြႃး ဢၼ်ၸဝ်ႈတေဝႃႈၵႂႃႇ တတ်းၵႂႃႇၼႆႉ ႁေႃးၵႂႃႇၼႆႉ ပေႃးၼႆၸိုင်ၼႆႉ လွင်ႈၵူၺ်းယႃႇႁႂ်ႈသူမ်ၼႆႉ လွင်ႈၵူၺ်းယႃႇႁႂ်ႈသူမ်ၼႃႇ ဝႃႈႁိုဝ်ၵေႃႈ လွင်ႈၵူၺ်းယႃႇႁႂ်ႈသူမ် မိူၼ်ၸိူင်ႉၼင်ႇသူၶဝ်ႁႃး ဢၼ်ႁဝ်းၵိူတ်ႇမႃးပဵၼ်ၽဝၵူၼ်း တင်းမူတ်းတင်းသဵင်ႈၸိူဝ်းၼႆႉၼႆႉ ႁဝ်းၼႆႉ မိူၼ်ၸိူင်ႉၼင်ႇၵူၼ်းလွင်ႈၼမ်ႉၼႃႇ။ မိူၼ်ၸိူင်ႉႁိုဝ်ၵေႃႈ မိူၼ်ၸိူင်ႉၼင်ႇၵူၼ်းလွင်ႈၼမ်ႉၼႆႉ ၽြႃးပဵၼ်ၸဝ်ႈ ႁေႃးဝႆႉတီႈလႂ်လႃႇ ပေႃးၼႆၸိုင်ၼႆႉ တေမီးဝႆႉၼႂ်း သတ်ႉတၵၼိပၢတ်ႇ ပဵၼ်ဢုတၵုပမႃႇသုတ်ႈၼႆႉ မီးဝႆႉၼႂ်းဢိင်ႇၵုတေႃႇ ဢဝ်ၼမ်ႉလူင်သေလႄႈ ၵူၼ်းလုၺ်းၼမ်ႉ ႁဵတ်းတူဝ်ယၢင်ႇမၼ်းသေ ႁေႃးၼႄ လုၵ်ႈၼွင်ႉတပႄးမၼ်းၸဝ်ႈ။ မိူၼ်ၸိူင်ႉၼင်ႇသူၶဝ်ႁႃးၼႆႉ ႁဝ်းလႆႈမႃးယုၵ်ႉၼၢမ်ႇၶၼ်ႇထႃႇႁႃႈပႃးၼႆႉ မႃးပဵၼ်ၽဝၵူၼ်းၼႆႉၼႆႉ မိူၼ်ၸိူင်ႉၼင်ႇၵူၼ်းလုၺ်းၼမ်ႉၵေႃႈဝႃႈ ၵူၼ်းလွင်ႈၸွမ်းၼမ်ႉလူင်ၼၼ်ႉၵေႃႈဝႃႈ ဝႃႈ ၸွင်ႇၸႂ်ႈႁႃႉ ဢမ်ႇၸႂ်ႈႁႃႉ။ ၼမ်ႉဢၼ်ႁဝ်းဝႃႈ လွင်ႈၼမ်ႉဢၼ်ဝႃႈၼႆႉ သမ်ႉပဵၼ်ၼမ်ႉဢီႈသင်လႃႇ။ ႁႃႉ ၼမ်ႉပၢင်ယူႇ။ ပဵၼ်ၼမ်ႉသမုတ်ႉတရႃႇၼႆႉ ပဵၼ်ၼမ်ႉလူင်။ ၼမ်ႉဢၼ်ၼၼ်ႉၼႆႉ ပွင်ႇဝႃႈ ၶၢဝ်းတၢင်းသူၶဝ်ႁႃး ဢၼ်ပိူၼ်ႈဝႃႈ သမ်ႇသရႃႇ ၶၢဝ်းတၢင်းသမ်ႇသရႃႇ သူၶဝ်ႁႃး မိူဝ်ႈလဵဝ်ၼႆႉၼႆႉ မၼ်းတေမီးဝႆႉ ၶၢဝ်းတၢင်းသူၶဝ်ႁႃး ႁဝ်းပဵၼ်ၵူၼ်းၼႆႉ မၼ်းတေမီးဝႆႉၸဵတ်းၵေႃႉၼႆႉ။ ၼႂ်းၵႃႈၸဵတ်းၵေႃႉၼၼ်ႉ သမ်ႉပဵၼ်ဢီႈသင်လၢႆလၢႆလႃႇ ပေႃးၼႆၸိုင်ၼႆႉ ဢေႇထ ပၼ ၽိၵ်ႉၶဝေႇ ဢေႇၵေႇသေႃး ပုၵ်ႉၵလေႃး သၵိင်ႇ ၼိမုၵ်ႉၵေႃးဝႃႇ ၼိမုၵ်ႉၵေႃးဝႃႇၼႆႉ ပေႃးဝႃႈ ၼိမုၵ်ႉၵေႃးဝႃႇ မၢႆၼိုင်ႈၼႆႉ ပွင်ႇဝႃႈ သူၶဝ်ႁႃး ပေႃးဝႃႈႁဝ်းလႆႈ ပေႃးဝႃႈပဵၼ်ၵူၼ်းမႃးယဝ်ႉ ပေႃးဝႃႈၼႆၸိုင်ၼႆႉ မိူဝ်ႈဢၼ်ႁဝ်းၵိူတ်ႇမႃးတီႈတွင်ႉမႄႈႁဝ်းၸိူဝ်းၼၼ်ႉၼႆႉ မွင်ၸိူဝ်းၼႆႉ ၸွင်ႇတၼ်းယူႇသဝ်း မိူၼ်ၸိူင်ႉၼင်ႇႁဝ်းၸိူဝ်းၼႆႉဢႃႈ တၼ်း တၼ်းႁိုဝ်လႃႇ။ သႃႇၵိူတ်ႇဢွၵ်ႇမႃးၼႆၵေႃႈ ၶိုၼ်းႁဵတ်းသင် ၶိုၼ်းတၢႆၵႂႃႇၶိုၼ်းၼႆ။ ဢၼ်ၼၼ်ႉပွင်ႇဝႃႈ ပုၵ်ႉၵူဝ်ႇၵေႃႉမၢႆၼိုင်ႈၼႆဝႃႈ။ ၵမ်းၼႆႉသမ်ႉ ပုၵ်ႉၵူဝ်ႇၵေႃႉမၢႆသွင်ၼႆႉသမ်ႉ ပဵၼ်ၸိူင်ႉႁိုဝ်လႃႇ ပေႃးဝႃႈၼႆၸိုင်ၼႆ ပုၵ်ႉၵူဝ်ႇၵေႃႉမၢႆၼိုင်ႈၼၼ်ႉ မႃးႁေ မိူဝ်ႈၼမ်ႉလူင်ၼႆႉ လွင်ႈ လုၵ်ႉမႃး ၺႃးမၼ်းၼႆၵေႃႈ မၼ်းၵေႃႈ ၸူမ်လူင်းၵႂႃႇၵမ်းလဵဝ် ၸူမ်လူင်းၵႂႃႇၵမ်းလဵဝ်ၼႆ။ ဢၼ်ၼၼ်ႉပဵၼ်ၵေႃႉမၢႆၼိုင်ႈ။ ၵေႃႉမၢႆသွင်ၼႆႉသမ်ႉ မိူၼ်ၸိူင်ႉႁိုဝ်လႃႇ ပေႃးဝႃႈၼႆၸိုင်ၼႆ ဢေႇထ ပၼ ၽိၵ်ႉၶဝေႇ ဢေႇၵေႇသေႃး ပုၵ်ႉၵလေႃး ဢူဝ်ႇမုၸ်ႉသိတွႃႇ ၼိမုၸ်ႉသတိ ၼႆ။ ဢၼ်ၼႆႉပဵၼ်ၵေႃႉမၢႆသွင်။ ၵေႃႉမၢႆသွင်ၼႆႉသမ်ႉ ႁဵတ်းၸိူင်ႉႁိုဝ်လႃႇၼႆ မိူဝ်ႈၼမ်ႉယႂ်ႇလုၵ်ႉမႃးၼႃႇၼႆ ၸူမ်ၵႂႃႇႁေ ၶိုၼ်းၽူး ႁဝ်းဝႃႈၽူးႁေ ၽူးမႃးႁေၵေႃႈ ၶိုၼ်းၸူမ်လူင်းၵႂႃႇ ၽူးယဝ်ႉႁေ ၶိုၼ်းၸူမ်လူင်းၵႂႃႇ။ ဢၼ်ၼႆႉပွင်ႇဝႃႈ ပဵၼ်ၵေႃႉမၢႆသွင်ၼႆဝႃႈ။ ၵေႃႉမၢႆၼိုင်ႈတႄႉ မိူဝ်ႈၼမ်ႉမႃးၼႆၵေႃႈ ၸူမ်ၵႂႃႇၵမ်းလဵဝ်။ ၵေႃႉမၢႆသွင်ၼႆႉသမ်ႉ မီးတိုဝ်ႉတၢင်းၽူးၶိုၼ်ႈမႃးႁေ ၶိုၼ်းၸူမ်ၵႂႃႇၶိုၼ်း။ ဢၼ်ၼႆႉပဵၼ်ၵေႃႉမၢႆသွင်ၼႆ။ ၵမ်းၼႆႉ ၵေႃႉမၢႆသၢမ်သမ်ႉၼႆ ဢေႇထ ပၼ ၽိၵ်ႉၶဝေႇ ဢေႇၵေႇသေႃး ပုၵ်ႉၵလေႃး ထိတေႃး ႁေႃးတိ ၼႆ။ ဢၼ်ပဵၼ်ၵေႃႉမၢႆသွင် ဢၼ်ဝႃႈ ဢေႇထ ပၼ ၽိၵ်ႉၶဝေႇ ဢေႇၵေႇသေႃး ပုၵ်ႉၵလေႃး ဢူဝ်ႇမုၸ်ႉသိတွႃႇ ထိတေႃး ႁေႃးတိ ၼႆ။ ဢၼ်ၼႆႉပဵၼ်ၵေႃႉမၢႆသၢမ်ၼႆႉ သမ်ႉမိူၼ်ႁိုဝ်လႃႇ ပေႃးဝႃႈၼႆၸိုင်ၼႆ ၽုတ်းမႃးႁေယဝ်ႉၼႆ ပေႃးဝႃႈႁဝ်းဝႃႈပဵၼ်ၵူၼ်းလုၺ်းၼမ်ႉ ၵူၼ်းလွင်ႈၼမ်ႉၼႆၵေႃႈ ႁဝ်းလူဝ်ႇဢဝ်ဢႃႇယုႁဝ်းသေ တူၺ်းၶိုၼ်းၸိူင်ႉၼၼ်။ ပေႃးဝႃႈ မၼ်းၽူဝ်းၶိုၼ်ႈမႃး ပေႃးဝႃႈၼႆၸိုင်ၼႆ ၼင်ႇႁိုဝ်သမ်ႉပေႃးတေဢမ်ႇၸူမ်လူင်းၵႂႃႇၶိုၼ်းၼၼ်ႉ တေလႆႈႁဵတ်းၸိူင်ႉႁိုဝ်ဢေႃႈၼႆ မီးၺၢၼ်ႇဢၼ်ၼႆႉသေလႄႈဝူၼ်ႉ။ ဢၼ်ၼႆႉပဵၼ်ၵေႃႉမၢႆသၢမ်။ မီးလၢႆၵေႃႉ၊ မီးသၢမ်ၵေႃႉယဝ်ႉၼႆ။ ၼႆၵေႃႈ ၵေႃႉမၢႆသီႇၼၼ်ႉ သမ်ႉဝႃႈၸိူင်ႉႁိုဝ်ထႅင်ႈၼႆ ဢေႇထ ပၼ ဘိၵ်ႉၶဝေႇ ဢေႇၵေႇသေႃး ပုၵ်ႉၵလေႃး ၼႆ ဝိပသ်သတိ ဝိလေႃးၵေႇတိ ၼႆ ပေႃးဝႃႈ ၼႆၵေႃႈ ၵေႃႉမၢႆသီႇၼၼ်ႉသမ်ႉၼႆ ပုတ်းမႃးယဝ်ႉၼႆ သမ်ႉႁႃၽင်ႇမၼ်း သမ်ႉႁႃၽင်ႇမၼ်း ႁႃၽင်ႇမၼ်းၼႆ ႁၼ် ပေႃးဝႃႈ ၵူၼ်းၵေႃႉၼႆႉၼႆ မိူဝ်ႈမၼ်းလႆလွင်ႈလူင်းမႃးၼၼ်ႉ ၼင်ႇႁိုဝ်သမ်ႉပေႃး မိူဝ်ႈၵႆႈၵေႃႉမၢႆသၢမ်ၼၼ်ႉ ၼင်ႇႁိုဝ်သမ်ႉပေႃးတေဢမ်ႇၸူမ်ၵႂႃႇၶိုၼ်း ၶတ်းၸႂ်ႁေ ၵမ်းၼႆႉ ၵေႃႉမၢႆသီႇၼႆႉသမ်ႉၼႆ မိူဝ်ႈမၼ်းၽူးၶိုၼ်ႈမႃးၼႆႉ မၼ်းႁႃ မိူဝ်ႈၵႆႈမီးပၢႆးဝူၼ်ႉမၼ်းၵူၺ်း ၵမ်းၼႆႉသမ်ႉႁႃတီႈဢၼ်ၵုၼ်တႃႇတေၵႂႃႇၸပ်းဝႆႉၼႆ တႃႇတေလွတ်ႈ ႁဝ်းဝႃႈ တႃႇတေလွတ်ႈၼမ်ႉလူၵ်ႈၼၼ်ႉၵေႃႈ ႁဝ်းဝႃႈ ၼမ်ႉသမ်ႇသရႃႇၼႆ ၼမ်ႉသမုတ်ႉတရႃႇလူင်ႁဝ်းၼႆႉၼႆ ဢၼ်ၼႆႉပဵၼ်ၵေႃႉမၢႆသီႇၼႆ မီးလၢႆၵေႃႉယဝ်ႉ။ ၵေႃႉမၢႆၼိုင်ႈဝႃႈႁင်လႃႇ ႁႃႉ ၼႆၼေႃႈ။ ၵေႃႉမၢႆၼိုင်ႈၼႆႉဝႃႈႁိုဝ်ၵေႃႈ ပေႃးဝႃႈ ၼမ်ႉလွင်ႈ ၼမ်ႉလူၵ်ႈမႃးၼႆၵေႃႈ ၸူမ်ၵႂႃႇၸွမ်းၼမ်ႉၵမ်းလဵဝ်။ ၵေႃႉမၢႆသွင်သမ်ႉပဵၼ်ႁင်လႃႇ ၸူမ်ႁေၽူး ႁဝ်းဝႃႈၽူးႁေၵမ်းၼႆႉ ၶိုၼ်းၸူမ်လူင်းၵႂႃႇ။ ၵေႃႉမၢႆသၢမ်သမ်ႉႁဵတ်းသင် ၽူးၶိုၼ်ႈမႃးႁေ ၼင်ႇႁိုဝ်သမ်ႉပေႃးတေဢမ်ႇၸူမ်လူင်းၵႂႃႇၼႆႁဵတ်းသင် မီးပၢႆးဝူၼ်ႉ ႁဝ်းဝႃႈမီးပၢႆးဝူၼ်ႉ မီးပၢႆးဝူၼ်ႉတႃႇတေလွတ်ႈ ၼင်ႇႁိုဝ်ပေႃးတေဢမ်ႇၸူမ်ၵႂႃႇၶိုၼ်းၼႆ တေလႆႈႁဵတ်းၸိူင်ႉႁိုဝ်ၼႆ။ ၵေႃႉမၢႆသီႇၼႆႉသမ်ႉပဵၼ်ဢီႈသင်ၵေႃႈ ႁႃၵုၼ်မၼ်းၼႃႇ ႁႃၵုၼ်မၼ်းၼႆႉ ၵုၼ်တႃႇတေၵႂႃႇၸပ်းၼႃႇ ႁႂ်ႈပေႃးလွတ်ႈၼႃႇ။ ၼႆႉပွင်ႇဝႃႈပဵၼ် ၵေႃႉမၢႆသီႇၼႆႉ။ ၵမ်းၼႆႉ ၼႂ်းၵႃႈၵေႃႉမၢႆႁႃႈၼႆႉ ၼႂ်းၵႃႈၵေႃႉမၢႆႁႃႈၼၼ်ႉ သမ်ႉဝႃႈၸိူင်ႉႁိုဝ်လႃႇ ပေႃးၼႆၸိုင်ၼႆ ၵေႃႉမၢႆသီႇၼႆႉ ႁႃၵုၼ်မၼ်းၸိူင်ႉၼႆၵူၺ်းၼႆ သွင်ပႃႈလုၺ်းႁႃႉ ဢမ်ႇပႃႈလုၺ်းဢႃႈ ပႆႇလုၺ်းဝႃႈ ႁဝ်းဝႃႈ မၼ်းတိုၵ်ႉႁၼ်ၵုၼ်မၼ်းဝႆႉၸိူင်ႉၼၼ်ၵူၺ်း မၼ်းတိုၵ်ႉႁႃဝႆႉၵုၼ်မၼ်း။ ၵမ်းၼႆႉ ၵေႃႉမၢႆႁႃႈၼႆႉ ၵေႃႉမၢႆႁႃႈၼႆႉ သမ်ႉႁဵတ်းၸိူင်ႉႁိုဝ်လႃႇ ပေႃးဝႃႈၼႆၸိုင်ၼႆ ႁၼ်ၵုၼ် ႁၼ်ယဝ်ႉၼႆ တီႈၵုၼ်မၼ်း။ ၵမ်းၼႆႉ ဢၼ်ၼႆႉပွင်ႇဝႃႈပဵၼ်ၵူၼ်းၵေႃႉမၢႆႁႃႈ ႁၼ်ၵုၼ်မၼ်းသေ တေၵႂႃႇ တေလုၺ်းၵႂႃႇတီႈပုၼ်ႉၼေႃႈ တေလုၺ်းၵႂႃႇတီႈပုၼ်ႉၼႆ။ ၵမ်းၼႆႉ ဢၼ်ပဵၼ်ၵေႃႉမၢႆႁူၵ်းၼၼ်ႉ သမ်ႉပဵၼ်ၸိူင်ႉႁိုဝ်လႃႇၼႆ လုၺ်းၵႂႃႇ မိူဝ်ႈမၼ်းလုၺ်းၵႂႃႇၼၼ်ႉ သမ်ႉပဵၼ်ၸိူင်ႉႁိုဝ်လႃႇၼႆ ၵႂႃႇယဵင်ႇၺႃးမၢၵ်ႇႁိၼ် တီႈၸပ်းသေၵေႃႈ လိုဝ်ႈဝႆႉ ဢမ်ႇသိုပ်ႇလုၺ်းၵႂႃႇထႅင်ႈၼႃႇ။ သွင်မိူၼ်ၸိူင်ႉယေႃးၵီႇၶဝ်ၸိူဝ်းၼႆႉ သွင်ဢႃႇ မိူၼ်ၸိူင်ႉၼၼ်ၼႃႇ။ ႁႃႉ ၵမ်းၼႆႉ ၵေႃႉမၢႆၸဵတ်းၼႆႉ သမ်ႉႁဵတ်းၸိူင်ႉႁိုဝ်လႃႇၼႆ လွတ်ႈပႅတ်ႈ တင်းမူတ်းမူတ်း ႁွတ်ႈၵႂႃႇထိုင်တီႈၽင်ႇပုၼ်ႉၼႆ။ တီႈၽင်ႇပုၼ်ႉၼၼ်ႉ သမ်ႉပဵၼ်ၽင်ႇဢီႈသင်လႃႇ ၽင်ႇႁင် ၽင်ႇၼိပ်ႉပၢၼ်ႇၼႆဝႃႈ။ ၽင်ႇႁင်ၵေႃႈ ဢၼ်ၼၼ်ႉ ၽြႃးပဵၼ်ၸဝ်ႈဝႃႈၸိူင်ႉႁိုဝ်လႃႇ ပေႃးဝႃႈၼႆၸိုင်ၼႆ ဢေႇထ ပၼ ၽိၵ်ႉၶဝေႇ ဢေႇၵေႇသေႃး ပုၵ်ႉၵလေႃး တိၼ်ႇၼေႃး ဝႃႇ ႁေႃးတိ ပရိင်ႇၵတေႃး ထလေႇ တိတ်ႉထတိ ပျႃႇမၼေႃး ပျႃႇမၼေႃးဝႃႇ ပျႃႇမၼေႃးၼႆ။ ဢၼ်ၼၼ်ႉ ပွင်ႇဝႃႈ တီႈၼႆႈၼႆႉၼႆ ပေႃးဝႃႈႁွတ်ႈထိုင်ၵေႃႉမၢႆၸဵတ်းၼႆ ပေႃးၼႆၸိုင်ၼႆ ၵေႃႉမၢႆၸဵတ်းၶဝ်ၼႆႉ ႁွတ်ႈထိုင်တီႈၼိပ်ႉပၢၼ်ႇ ၽင်ႇၽၢၵ်ႇတင်းပုၼ်ႉ ဢမ်ႇမီးၽေးၶဵၼ်သင်ယဝ်ႉ လွတ်ႈၽေးၵူႈမဵဝ်းမဵဝ်း။ ၵမ်းၼႆႉ ႁဝ်းဝႃႈတီႈၵေႃႉမၢႆၼိုင်ႈၼႆႉ မိူၼ်ၸိူင်ႉၼင်ႇသူၵဝ်ႁႃးၸိူဝ်းၼႆႉ ၵေႃႉမၢႆၼိုင်ႈၼႆႉ ၸွင်ႇလွတ်ႈမႃး ဢမ်ႇလွတ်ႈမႃးၼႃႇ လွတ်ႈမႃးႁိုဝ်လႃႇ လွတ်ႈမႃးယဝ်ႉၼႆ။ ၼႂ်းၵႃႈၸဵတ်းၵေႃႉၼႆႉ ယေႃးၵီႇၶဝ် ပႂ်ႉဝူၼ်ႉတူၺ်း ယေႃးၵီႇၶဝ် သမ်ႉပဵၼ်ပုၵ်ႉၵူဝ်ႇၵေႃႉလႂ်ၼႆၼႃႇ။ ယေႃးၵီႇၶဝ် သမ်ႉပဵၼ်ပုၵ်ႉၵူဝ်ႇၵေႃႉလႂ်။ ၵေႃႉမၢႆၼိုင်ႈၼႆႉ ဢၼ်ၼႆႉ ယွၼ်ႉပိူဝ်ႈဝႃႈ ဢၼ်ဝႃႈ မိူဝ်ႈတႄႇၸႃႉၵိူတ်ႇဢွၵ်ႇတွင်ႉမႄႈမႃးသေ လႆႈတၢႆၶိုၼ်းၵႂႃႇၼၼ်ႉၼႆ ယွၼ်ႉသင်လႄႈ မၼ်းတၢႆၵႂႃႇၶိုၼ်းၼႃႇ။ ပေႃးဢဝ်ၼႂ်းတြႃးၽြႃးပဵၼ်ၸဝ်ႈႁဝ်းဝႃႈ ပေႃးၼႆၸိုင်ၼႆ ဢၵုသူဝ်ႇၼႆႉ မၼ်းယႂ်ႇဝႃႈ။ ဢီႈသင်ယႂ်ႇၵေႃႈ ပေႃးၼၼ် သူၵဝ်ႁႃးၸိူဝ်းၼႆႉ ၸွင်ႇယႂ်ႇဢမ်ႇယႂ်ႇ ဢၵုသူဝ်ႇၼႆႉ။ တမ်ႈယႂ်ႇလႃႈ လွတ်ႈမႃးၼႃႇ။ လွတ်ႈဢမ်ႇလွတ်ႈဢႃႈ လွတ်ႈမႃးလႄႈ။ မိူဝ်ႈလဵဝ်ႁဝ်းလွတ်ႈမႃးၼႃႇ တႃႇပုၵ်ႉၵူဝ်ႇၵေႃႉမၢႆၼိုင်ႈၼႆႉ ႁဝ်းလွတ်ႈမႃးၼႃႇ။ လွတ်ႈဢမ်ႇလွတ်ႈဢႃႈ လွတ်ႈယဝ်ႉၼႃႇ လွတ်ႈမႃးယဝ်ႉ။ ၵေႃႉမၢႆၼိုင်ႈၼႆႉ ႁဝ်းလွတ်ႈမႃး။ ၵႃႈတီႈၼႆႈၼႆႉၼႆ ဢၼ်ပဵၼ်ပုၵ်ႉၵူဝ်ႇၵေႃႉမၢႆၼိုင်ႈၼႆႉ ယွၼ်ႉပိူဝ်ႈၵၢၼ်ဢၵုသူဝ်ႇ မၼ်းၼမ်ႁႅင်းၼႆ။ ၵၢၼ်ဢၵုသူဝ်ႇၼႆႉ မၼ်းမိူၼ်ၸိူင်ႉႁိုဝ်လႃႇ ပေႃးၼႆၸိုင်ၼႆ ဢၵုသူဝ်ႇၼႆႉ မၼ်းမိူၼ်ၸိူင်ႉၼင်ႇမၢၵ်ႇႁိၼ်။ ပေႃးဝႃႈမၢၵ်ႇႁိၼ်ၼႆႉ ပေႃးဝႃႈယေႃးၵီႇၶဝ် တွတ်ႈလူင်းၵႂႃႇတီႈၼႂ်းၼမ်ႉၼႆ မၼ်းတေၸူမ်မႃး မၼ်းတေၽူးဢႃႈ၊ မၼ်းတေၸူမ်ၼႆ။ ပေႃးၼၼ် မၢၵ်ႇႁိၼ်လႄႈတင်းၼမ်ႉမၼ်းၼႆႉ ႁဝ်းဢဝ် ပေႃးၼမ်ႉမၼ်းလႄႈမၢၵ်ႇႁိၼ် ဢဝ်တွတ်ႈလူင်းၵႂႃႇၼႂ်းၼမ်ႉၼႆ ဢၼ်လႂ်တေၸူမ်ဢႃႈ။ ၼမ်ႉမၼ်းၵေႃႈၸူမ်ယူႇထႅင်ႈတႄႉ။ ၼမ်ႉမၼ်းတမ်ႇၸူမ်ႁိုဝ်လႃႇ။ မၼ်းၸူမ်ၼႆ။ ဢၼ်ၸူမ်ၼၼ်ႉပဵၼ်မၢၵ်ႇႁိၼ်။ ဢၼ်ႁဵတ်းသင်လႄႈမၼ်းၸူမ်ၵႂႃႇ ပေႃးၼႆၸိုင် မၼ်းႁဵတ်းသင်လႃႇ။ ယွၼ်ႉပိူဝ်ႈမၼ်းၼၵ်း။ ပေႃးၼၼ် ၵူၼ်းမီးဢၵုသူဝ်ႇယႂ်ႇၶဝ်ၸိူဝ်းၼၼ်ႉ မၼ်းၼၵ်းဢႃႈ မၼ်းမဝ်ဢႃႈ။ သူၵေႃႈႁႃးၸိူဝ်းၼႆႉ မဝ်ဢႃႈ ၼၵ်းဢႃႈ။ မဝ်ဢႃႈလႃႈ။ လွတ်ႈမဝ်ၼႃႇၸႃႉ။ လွတ်ႈမဝ်ၼႃႇ။ လွတ်ႈမဝ်ၼႆၵေႃႈ ပွင်ႇဝႃႈႁဝ်းမဝ်။ ၵူၺ်းၵႃႈ ၵမ်းၼႆႉၼႆႉ ဢၼ်ၼႆႉ ႁဝ်းလွတ်ႈမႃးယဝ်ႉတီႈၼႆႈ ယွၼ်ႉပိူဝ်ႈၵုသူဝ်ႇႁဝ်း၊ ယွၼ်ႉပိူဝ်ႈႁဝ်းမီးၵုသူဝ်ႇ ဢၵုသူဝ်ႇႁဝ်းၼႆႉ မၼ်းမၢင်ႇ ႁဝ်းလွတ်ႈမႃးယဝ်ႉၼႆ။ ႁဝ်းသမ်ႉလွတ်ႈမႃးယဝ်ႉသေ ႁဝ်းဢမ်ႇႁဵတ်းသင် ပေႃးၼႆၸိုင်ၼႆ တေၵႂႃႇလႂ်ၶိုၼ်းလႃႇ။ တေၶိုၼ်းၸူမ်ၶိုၼ်း။ တွင်းတေဢၢပ်ႈၸူမ်ႁႃႉ ဢမ်ႇၸူမ်ၶိုၼ်းၼႃႇ။ ၸူမ်ဢေႃႈၼႆ။ ဢၼ်ပဵၼ်ၵေႃႉမၢႆသွင်ၼႆႉ သမ်ႉႁဵတ်းၸိူင်ႉႁိုဝ်လႃႇ ပေႃးၼႆၸိုင် ဢၼ်ဝႃႈၽူးၶိုၼ်ႈမႃးသေ ၶိုၼ်းၸူမ်လူင်းၵႂႃႇၼႆၼႆႉ ဢၼ်ထွၵ်ႈမျွၵ်ႈပၼ်ႁႂ်ႈႁဝ်းၶိုၼ်ႈမႃးတီႈၼႂ်းမိူင်းၵူၼ်းၼႆႉၼႆႉ ပဵၼ်ဢီႈသင်လႃႇ ပေႃးၼႆၸိုင်ၼႆႉ သႃႇထုသတ်ႉထႃႇ ၵုသလေႇသု ထမ်ႇမေႇသု ၼႆ ဝႃႈၸိူင်ႉၼႆဝႆႉၼႃႇ။ ပွင်ႇဝႃႈ ယွၼ်ႉပိူဝ်ႈ သတ်ႉထႃႇတြႃး သတ်ႉထႃႇၵုသူဝ်ႇႁဝ်းၼႆႉသေလႄႈ ႁဝ်းၸင်ႇၵွႆႈမႃးတီႈလႂ်ဢႃႈ၊ မႃးတီႈမိူင်းၵူၼ်းၼႆႉႁိုဝ်လႃႇ။ ႁဝ်းမႃး ႁဝ်းလႆႈမႃးၽွတ်ႈပဵၼ်ၵူၼ်းယဝ်ႉ ပေႃးဝႃႈၼႆၸိုင်ၼႆႉ ႁဝ်းသမ်ႉဢမ်ႇဝႆႉၵႃႈၶၼ်ဢၼ်ၼႆႉသေ ႁဝ်းဝႃႈပဵၼ်ၸၢဝ်းၶိူဝ်းၵိူဝ်းယမ်ပုတ်ႉထၽႃႇသႃႇၵေႃႈ ႁဝ်းၵေႃႈဢမ်ႇႁဵတ်းၸွမ်း ဢမ်ႇႁဵတ်းသင်ၸွမ်းၼႆ ၵုမ်ႇလႄႇတၢင်းၵႂႃႇတၢင်းမိူဝ်းတၢင်း သတ်ႉထႃႇတြႃး ဢၼ်ပိူၼ်ႈဝႃႈ ၽြႃးပဵၼ်ၸဝ်ႈႁေႃးမႃးၸိူင်ႉႁိုဝ် ႁဝ်းတေလႆႈၵျၢင်ႉၸွမ်းၸိူင်ႉႁိုဝ်ၵေႃႈ ဢမ်ႇႁဵတ်းၸွမ်းသင် ပေႃးဝႃႈၼႆၸိုင် တေၶိုၼ်းၵႂႃႇလႂ်ၶိုၼ်းဢႃႈ။ သူၵေႃႈႁႃးၸိူင်ႉၼႆ တေႁဵတ်းသင်ၵေႃႈ ၸူမ်ၵႂႃႇၶိုၼ်းၼႆယဝ်ႉၼေႃႈ။ ၸွင်ႇဢၢပ်ႈတေပေႃႇမႃး ႁႃႉ ၸွင်ႇတေပေႃႇမႃးထႅင်ႈႁိုဝ်လႃႇ။ ပေႃးဝႃႈ တူဝ်ယၢင်ႇမႃးၼႆ တီႈၼႂ်းၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈၼႆႉ ယွၼ်ႉပိူဝ်ႈၵုသူဝ်ႇသေလႄႈ လႆႈပေႃႇမႃး။ ၵမ်းၼႆႉ မိူဝ်ႈမႃးလႆႈၽဝဢၼ်ၼႆႉၼႆႉ သမ်ႉႁဵတ်းၵၢၼ်ဢၵုသူဝ်ႇ၊ ႁဵတ်းၵၢၼ်ဢၵုသူဝ်ႇၼႆႉၼႆႉ သမ်ႉလႆႈၸူမ်ၶိုၼ်းၵႂႃႇၶိုၼ်းၼႆႉ ဢမ်ႇပေႃႇမႃးထႅင်ႈ။ ပေႃးဝႃႈဢၵုသူဝ်ႇႁႅင်းပေႃးၼႆၸိုင် မၼ်းမိူၼ်ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉတေႇဝတၢတ်ႈၶဝ် တေႇဝတၢတ်ႈလႄႈတင်း ဢၸႃႇတသတ်ႉတရူႇၶဝ်ၸိူဝ်းၼႆႉ ဢၼ်ၼႆႉ ပွင်ႇဝႃႈ ၸွင်ႇၶဝ်မႃးၶိုၼ်းၼႃႇၼႆႉ ၵႂႃႇတီႈလႂ်ပုၼ်ႉၼႃႇ။ ယွၼ်ႉသင်လႃႇ၊ ယွၼ်ႉပိူဝ်ႈဝႃႈ ၶဝ်ၽိတ်းမႅၼ်ႈ ဢရိယႃႇပုၵ်ႉၵူဝ်ႇ ၽူႈၵူၼ်းလီၶဝ်သေ ၽိတ်းမႅၼ်ႈပေႃႈမႄႈ ဢဝ်ပေႃႈမႄႈလူႉတၢႆၵႂႃႇ ၸိူဝ်းၼႆႉ ပေႃးပဵၼ်ဢၵုသူဝ်ႇၸိူဝ်းၼႆႉ ႁဵတ်းၵၢၼ်ၵုသူဝ်ႇတၢၼ်ႇႁိုဝ်ၵဵဝ်ႇၼႆ ပွင်ႇဝႃႈ ၸွင်ႇတေယႃလႆႈဢႃႈ၊ ဢမ်ႇယႃလႆႈ ဝႃႈၸိူင်ႉၼႆၼႃႇ။ ၵွပ်ႈပိူဝ်ႈၸိူင်ႉၼၼ် သူၵေႃႈႁဝ်းၼႆႉ ယႃႇပေႁႂ်ႈၵႂႃႇၽိတ်းမႅၼ်ႈ ဢရိယႃႇပုၵ်ႉၵူဝ်ႇ ၽူႈၵူၼ်းလီၶဝ်လႄႈ ပေႃႈမႄႈႁဝ်းၸိူဝ်းၼၼ်ႉၼႆႉ။ ပေႃးႁဝ်းၽိတ်းမႅၼ်ႈၸိူင်ႉၼၼ်ၼႆ ဢၵုသူဝ်ႇၼၼ်ႉ ၸွင်ႇတေယႃလႆႈ ဢမ်ႇယႃလႆႈ၊ ဢမ်ႇယႃလႆႈ။ ၵူၺ်းဢႃႈ ဢၵုသူဝ်ႇတၢင်ႇမဵဝ်းၼႆႉ တေယႃလႆႈႁႃႉ ဢမ်ႇယႃလႆႈႁႃႉ။ ဢၵုသူဝ်ႇတၢင်ႇမဵဝ်းၼႆႉ ၸွင်ႇတေလႆႈႁႃႉ ဢမ်ႇလႆႈႁႃႉ။ လႆႈယူႇၼႃႇ။ ၸွင်ႇဢၢပ်ႈလႆႈႁႃႉ ဢမ်ႇလႆႈႁႃႉ။ မိူၼ်ၸိူင်ႉၼင်ႇၼမ်ႉၼႆႉ ႁဝ်းဝႃႈၼမ်ႉၼႆႉၼႆႉ ႁဝ်းႁၼ်ၼမ်ႉၸိူင်ႉၼႆ ႁဝ်းဢဝ်ၵိူဝ်ၼႆႉ ၵိူဝ်မီးမွၵ်ႈၶိုင်ႈၵွၵ်းၼႆႉ ႁဝ်းမႃးသႂ်ႇ။ ပေႃးဝႃႈႁဝ်းဝႃႈဢဝ်သႂ်ႇၼႂ်းၼမ်ႉဢၼ်ၼႆႉ ပေႃးၼႆၸိုင်ၼႆ ယေႃးၵီႇႁဝ်းၶဝ်ၵိၼ်ၼႆႉ ၸွင်ႇဢၢပ်ႈတေလႆႈဢႃႈ။ ပေႃးမွၵ်ႈၶိုင်ႈၵွၵ်းၼႆႉ ၵိူဝ်ၼႆႉဢႃႈ ၸွင်ႇဢၢပ်ႈတေၵိၼ်လႆႈႁိုဝ်လႃႇ။ မၼ်းႁဵတ်းသင်ဢႃႈ မၼ်းၸဵမ်ဢိူဝ်ႈ။ ၵူၺ်းၵႃႈ ႁဝ်းၶိုၼ်းဢဝ်ၵႂႃႇသႂ်ႇၼႂ်းမႄႈၼမ်ႉလူင် ပေႃးဝႃႈၼႆၸိုင် ဢၢႆၸဵမ်ၼႆႉ ၸွင်ႇတေယိၼ်းႁိုဝ်လႃႇ။ ပေႃးၼၼ် ဢၼ်ႁဝ်းႁဵတ်းၵၢၼ်ဢၵုသူဝ်ႇၼႆႉ သင်ဝႃႈႁဝ်းႁဵတ်းၵုသူဝ်ႇၼမ်ၼမ် ပေႃးဝႃႈၼႆၸိုင် ဢၵုသူဝ်ႇၼႆႉ ၸွင်ႇတေၸၢင်ႈႁၢႆႁႃႉ ဢမ်ႇႁၢႆဢႃႈ။ ႁၢႆဢေႃႈ။ ဢၼ်တေဢမ်ႇႁၢႆၼႆႉ ပဵၼ်ဢၼ်လႂ်ၵူၺ်း။ ႁဝ်းဝႃႈမိူဝ်ႈၵႆႈပဵၼ်ဢီႈသင် ၽိတ်းမႅၼ်ႈဢရိယႃႇပုၵ်ႉၵူဝ်ႇ ၽူႈၵူၼ်းလီၶဝ်လႄႈ ဢၼ်ပဵၼ်ပေႃႈမႄႈၸဝ်ႈၶဝ်ၸိူဝ်းၼႆႉ ယႃႇပေႁႂ်ႈၽိတ်းမႅၼ်ႈလႃးလႃး။ ဢၵုသူဝ်ႇၸိူဝ်းၼႆႉ မၼ်းၼၵ်းတႄႉတႄႉၼႃႇ၊ မၼ်းၼၵ်းတႄႉတႄႉၼႆ။ ဢၼ်ၼႆႉ ဢၼ်ၸဝ်ႈဝႃႈမိူဝ်ႈၵႆႈၼႆႉ ပဵၼ်ပုၵ်ႉၵူဝ်ႇၵေႃႉလႂ်ဢႃႈ။ မၢႆသွင် သွင်ပႃး ယေႃးၵီႇၶဝ်ၸိူဝ်းၼႆႉ တမ်ႈပႆႇပႃးႁိုဝ်လႃႇ။ မၢႆၼိုင်ႈၵေႃႈ သွင်ပႃး၊ မၢႆသွင်ၵေႃႈ သွင်ပႃး၊ ဢမ်ႇပႃး။ ယွၼ်ႉပိူဝ်ႈသင်လႃႇ ဢရိယႃႇပုၵ်ႉၵူဝ်ႇ ၽူႈၵူၼ်းလီၶဝ် ၽိတ်းၽြႃး ၽိတ်းသင်ႇၶႃႇရႁၢၼ်းၶဝ် ႁႂ်ႈသမ်ႉပေႃးလႆႈလူႉလႅဝ်တၢႆၵႂႃႇ ၸိူဝ်းၼၼ်ႉၼႆ ၸွင်ႇႁဝ်းႁဵတ်းမႃး ဢမ်ႇႁဵတ်းမႃး ႁဝ်းၸိူဝ်းၼႆႉ။ ဢမ်ႇႁဵတ်းမႃး။ ပေႃးယဝ်ႉၵေႃႈ ႁႂ်ႈပေႃႈမႄႈႁဝ်း သမ်ႉပေႃးလႆႈလူႉတၢႆ ယွၼ်ႉပိူဝ်ႈႁဝ်းၼႆ ၸွင်ႇမီး ဢမ်ႇမီး။ ဢမ်ႇမီး။ ပေႃးၼၼ် ၸွင်ႇပႃးႁဝ်းႁိုဝ်လႃႇ ၼႂ်းၸိူဝ်းၼၼ်ႉ။ ဢမ်ႇပႃး။ လွတ်ႈမႃးလၢႆၵေႃႉ။ သွင်ၵေႃႉယဝ်ႉၼႃႇ၊ လွတ်ႈမႃးသွင်ၵေႃႉယဝ်ႉၼႆ။ ၵမ်းၼႆႉ ၵေႃႉမၢႆသၢမ်ၼႆႉ ၵေႃႉမၢႆၼိုင်ႈၼႆႉ လွတ်ႈယဝ်ႉ၊ ၵေႃႉမၢႆသွင်ၵေႃႈ လွတ်ႈယဝ်ႉ၊ ၵေႃႉမၢႆသၢမ် ႁဝ်းဝႃႈ ၼႂ်းၵႃႈ ၵေႃႉမၢႆသၢမ်ၼႆႉ သမ်ႉႁဵတ်းၸိူင်ႉႁိုဝ်လႃႇ ပေႃးဝႃႈၼႆၸိုင်ၼႆ မိူဝ်ႈၼမ်ႉလွင်ႈလူင်းမႃး ပႃးမၼ်းယူႇ လွင်ႈၵူၺ်းယႃႇႁႂ်ႈၸူမ်ၼႆ ႁဝ်းဝႃႈမိူဝ်ႈၵႆႈ ႁူဝ်ၶေႃႈမၼ်း လွင်ႈယူႇ ၵူၺ်းၵႃႈႁဝ်းယႃႇႁႂ်ႈၸူမ်။ ႁဝ်းလွင်ႈ မိူဝ်ႈမၼ်းလွင်ႈလူင်းမႃးၼႆ ပႃးမၼ်းယူႇ မိူဝ်ႈမၼ်းလွင်ႈၼၼ်ႉ သမ်ႉမူၼ်ႈၸိူင်ႉႁိုဝ်လႃႇ ၺၢၼ်ႇ ဢေႃႈ ၼင်ႇႁိုဝ်သမ်ႉပေႃးတေဢမ်ႇလႆႈၸူမ်ၶိုၼ်းၵႂႃႇၼႆ တေႁဵတ်းၸိူင်ႉႁိုဝ်ဢေႃႈၼႆ မီးၺၢၼ်ႇဢၼ်ၼႆႉ တေလႆႈလုၺ်းဢွၵ်ႇ မၢႆၵေႃႉမၢႆသၢမ်ၼႆႉ။ ၵူၺ်းဢႃႈ ပေႃးဝႃႈႁဝ်းလုၺ်း ပေႃးဝႃႈၼႆၸိုင်ၼႆ ဢဝ်သင်လုၺ်းဢႃႈ ယေႃးၵီႇၶဝ်လုၺ်း ဢဝ်ၺၢၼ်ႇလုၺ်းဢႃႈ ဢဝ်မိုဝ်းလုၺ်းဢႃႈ ႁႃး ဢဝ်ၺၢၼ်ႇလုၺ်းၼႆၶႃႈ ၸႂ်ႈႁႃႉ ဢဝ်ၺၢၼ်ႇလုၺ်းၼမ်ႉ ႁႃး ဢဝ်ၺၢၼ်ႇလုၺ်းၼမ်ႉၼႆ ၸႂ်ႈႁႃႉ ဢဝ်သင်လုၺ်းဢႃႈ ႁႃး ဢွၼ်တၢင်းသုတ်းၼႆႉ ႁဝ်းတေလႆႈဢဝ်သင်လုၺ်းဢႃႈ မိုဝ်းလုၺ်းၶႃႈၼႃႈ။ ပေႃးႁဝ်းၵႂႃႇၼႂ်းၼမ်ႉ ပေႃးဝႃႈၼႆၸိုင်ၼႆ ပေႃးဝႃႈလွင်ႈယဝ်ႉ ပေႃးၼႆၸိုင် ဢဝ်သင်လုၺ်းဢႃႈ ဢဝ်ၺၢၼ်ႇလုၺ်းၵႃႈႁိုဝ်ၼႆ ႁႃး ႁဝ်းဝႃႈ ႁဝ်းတေမႃးၸွမ်းတြႃးၵူၺ်းဢဝ်ၼႆ လႆႈၸွင်ႇဢၢပ်ႈ လႆႈၸူမ်မႃး ဢမ်ႇၸူမ်မႃး ၸူမ်ၵဵဝ်ႇလႄႈ ၸႂ်ႈႁိုဝ်လႃႇ ပေႃးၼႆ လႆႈတေၵႂႃႇလႄႈလႃႇ ၸွင်ႇတေလွတ်ႈႁိုဝ်လႃႇၼၼ်ႉ မၼ်းပႆႇလွတ်ႈ သမ်ႉတေဢွၼ်တၢင်းသုတ်းၼႆႉ တေလႆႈႁဵတ်းသင်ၵေႃႈ မိုဝ်းႁဝ်းၼႆႉ တွင်ႈလႆႈၸွႆႈၸွမ်း ၸွႆႈၸွမ်း ၼႆ ဢဝ်မိုဝ်းႁဝ်းၼႆႉသေလႄႈလုၺ်း ၵူၺ်းၵႃႈဝႃႈ ဢဝ်မိုဝ်းႁဝ်းၼႆႉသေလႄႈလုၺ်းၼႆၼႆႉ ပေႃးဝႃႈမိုဝ်းႁဝ်းၼႆႉ ဢူၼ်ႈၵႂႃႇ ႁိူဝ်ႉၵႂႃႇယဝ်ႉ ပေႃးဝႃႈၼႆၸိုင် ၸွင်ႇတေၶိုၼ်းၸူမ်မႃး ဢမ်ႇၶိုၼ်းၸူမ် ၶိုၼ်းၸူမ်ဢေႃႈ။ ဢၼ်ၼႆႉၼႆႉ ၶဝ်တႅၵ်ႈၼႄဝႆႉ ဢုပမႃႇ မိူၼ်ၸိူင်ႉႁိုဝ်လႃႇၼႆ မိုဝ်းၼႆႉ မၼ်းမိူၼ်ၸိူင်ႉၼင်ႇ တႃႇၼၼႆႉ မိူၼ်ႁင်ၵေႃႈ မိူၼ်ၸိူင်ႉၼင်ႇတႃႇၼၼႆႉ မိုဝ်းႁဝ်းၼႆႉၼႃႇ မိုဝ်းၼႆႉပဵၼ်တႃႇၼ ၶႂ်ႈဝႃႈ ႁဵတ်းၵၢၼ်လီၵုသူဝ်ႇ။ ၵူၺ်းဝႃႈ တႃႇတေႁဵတ်းၵၢၼ်လီၵုသူဝ်ႇၼႆႉ ပေႃးဢမ်ႇမီးသတ်ႉထႃႇၼႆ ၸွင်ႇတေလႆႈဢႃႈ။ သတ်ႉထႃႇတိၵတႃႇၼၼႆႉ မၼ်းတေမီးၼႃႇ။ ဢၼ်ႁဝ်းလႆႈႁဵတ်းၵၢၼ်တႃႇၼ တင်းမူတ်းတင်းသဵင်ႈၸိူဝ်းၼႆႉၼႆႉ ႁဝ်းဢဝ်သင်ႁဵတ်းဢႃႈ။ ဢဝ်သူပ်းႁဵတ်းဢႃႈ ဢဝ်မိုဝ်းႁဵတ်းဢႃႈ ဢဝ်မိုဝ်းႁဵတ်းၼႆၵေႃႈလႃႈ။ ႁဝ်းယိုၼ်ႈလူႇတၢၼ်းပၼ်တီႈသင်ႇၶႃႇၸဝ်ႈၶဝ်ၼႆၵေႃႈ ဢဝ်သင်ၵူၺ်း မိုဝ်းလၢႆလၢႆ။ တႃႇတေႁဵတ်းပဵၼ်ၵုသူဝ်ႇ မိူဝ်ႈလဵဝ်ၼႆႉ ႁဝ်းမႃးႁဵတ်းၵၢၼ်လီၵုသူဝ်ႇတီႈၼႆႈၼႆႉ ႁဝ်းမႃးၵျၢင်ႉၵမ်ၵၢၼ်တြႃး ဢဝ်သင်ႁဵတ်းဢႃႈၼႆႉ။ မိူၼ်ၸိူင်ႉယေႃးၵီႇႁဝ်းဝႃႈ ဢၼ်ပဵၼ်ယေႃးၵီႇႁဝ်းၶဝ်လႆႈသင် ဝေႇယႃႇဝိသႃႇၶဝ် ဢၼ်လႆႈမႃးႁဵတ်းၵၢၼ်လီၵုသူဝ်ႇၼၼ်ႉ ၶဝ်ဢဝ်သင်ႁဵတ်းၼၼ်ႉ ၶဝ်လဵင်ႉႁဵတ်း ၶဝ်ႁဵတ်းၽၵ်းလဵင်ႉႁဝ်း ဢဝ်သင်ႁဵတ်းဢႃႈ ဢဝ်မိုဝ်းႁဵတ်းၼႆလႃႈ။ ဢၼ်ၼၼ်ႉၸႂ်ႈၵၢၼ်တႃႇၼၸိူဝ်းၼၼ်ႉ ၸႂ်ႈဢေႃႈ။ ၵူၺ်းၵႃႈ ၵၢၼ်တႃႇၼဢၼ်လဵဝ်ၵူၺ်းၼႆႉ ၸွင်ႇတေလွတ်ႈလႆႈႁႃႉ ဢမ်ႇလွတ်ႈလႆႈႁႃႉ ဢမ်ႇလွတ်ႈလႆႈၼႃႇ။ ၵမ်းၼႆႉ ၵေႃႉမၢႆသၢမ်ၼႆႉ ပွင်ႇဝႃႈ မၼ်းလုၺ်း ႁဝ်းဝႃႈ ဢဝ်မိုဝ်းၼႆႉၵူၺ်း ဢဝ်မိုဝ်းလၢႆလၢႆ။ ၵေႃႉမၢႆသီႇ သမ်ႉႁဵတ်းၸိူင်ႉႁိုဝ်လႃႇ ပေႃးၼႆၸိုင်ၼႆ ဢဝ်မိုဝ်းလုၺ်း ပေႃးဢဝ်မိုဝ်းလုၺ်းလၢႆလၢႆ ပေႃးမၼ်းႁိူဝ်ႉမႃးၼႆၵေႃႈ ၶိုၼ်းတေၸူမ်ထႅင်ႈ။ ဢေႃႈ တိၼ်ၵေႃႈလူဝ်ႇလႆႈပႃး။ တိၼ်ၼႆႉသမ်ႉပဵၼ်ဢီႈသင်လႃႇ ပေႃးၼႆၸိုင် သီႇလဝႃႈ။ ၸွင်ႇပႃးၵႂႃႇ ႁၢမ်ႈပႃးၵႂႃႇၼႆ တႃႇၼႁေ သီႇလႁေ။ ႁဝ်းဝႃႈ ဢဝ်မိုဝ်းႁဝ်းၼႆႉ လုၺ်းလၢႆလၢႆၵူၺ်း ပေႃးဢဝ်တိၼ်ႁဝ်းၼႆႉ ဢမ်ႇၸွႆႈၸွမ်းၼႆ ပေႃးဝႃႈၼႆၸိုင်ၼႆ ပေႃးဢူၼ်ႈၵႂႃႇ ႁိူဝ်ႉၵႂႃႇ ပေႃးၼႆၸိုင် ၸွင်ႇတေၸူမ် ႁၢမ်ႈၸူမ် ၸူမ်ၶိုၼ်းဢဝ်ၼႃႇ။ ယေႃးၵီႇဢိူၺ်း ၸွင်ႇၶႂ်ႈၸူမ်ဢႃႈ တမ်ႈၶႂ်ႈၸူမ်ႁိုဝ်လႃႇ။ မိူဝ်ႈလဵဝ်ၼႆႉ မႃးႁၢင်ႈလႃႇ မိူဝ်ႈလဵဝ်ၼႆႉ ၵူဝ်ၸူမ်လႆႈမႃးၼေႃႈ ၵူဝ်ၸူမ်လႆႈမႃး ၼႆၼေႃႈ။ ယွၼ်ႉပိူဝ်ႈႁဝ်းၵူဝ်ၸူမ်ၼၼ်ႉသေလႄႈ ႁဝ်းမႃးၼႆ။ ဢၼ်ႁဝ်းဝႃႈ မိူဝ်ႈႁဝ်းဝႃႈၶမ်ႈဝႃးၼႆ တႃႇၼၼႆၵေႃႈ ႁဝ်းႁဵတ်းယဝ်ႉ၊ သီႇလၼႆၵေႃႈ ပႃးၵႂႃႇ။ ၼႂ်းၵေႃႉမၢႆသီႇၼႆႉ ဢၼ်ဝႃႈဢဝ်တိၼ်ၼႆႉသေလႄႈ လုၺ်းၸွမ်း ႁႂ်ႈမၼ်းပေႃးၸွႆႈပၼ်ႁႅင်းမိုဝ်းႁဝ်းၼႆၼႆႉ ဢၼ်ၼၼ်ႉပွင်ႇဝႃႈ မၼ်းဢဝ်တူဝ်ယၢင်ႇမၼ်းဝႃႈ မၼ်းပဵၼ်သီႇလၼႆ။ တႃႇၼ သီႇလၼႆႉ ၸွင်ႇလမ်ႇလွင်ႈ ႁၢမ်ႈလမ်ႇလွင်ႈဢႃႈ။ လမ်ႇလွင်ႈဢေႃႈ။ ၵူၺ်းၵႃႈ မီးၶဝ်ၼႆႉၵူၺ်းယဝ်ႉ၊ ၵမ်းၼႆႉ မိူၼ်ၸိူင်ႉတႃႇၼၵေႃႈမီးယဝ်ႉ သီႇလၵေႃႈမီးယဝ်ႉၼႆ ပေႃးဝႃႈၼႆၸိုင်ၼႆ သင်ဝႃႈၶဝ်ၸိူဝ်းၼႆႉ ပေႃးဝႃႈႁႅင်းၸိူဝ်းၼႆႉ သဵင်ႈၵႂႃႇယဝ်ႉ ပေႃးဝႃႈၼႆၸိုင် ၸွင်ႇတေၸူမ်ၶိုၼ်း ဢမ်ႇၸူမ်ၶိုၼ်း။ ၸူမ်ၶိုၼ်းၸႃႉ။ မီးလၢႆၵေႃႉဝႃႈ သီႇၵေႃႉႁိုဝ်လႃႇ။ ပေႃးဝႃႈႁဝ်းဝႃႈ ၶဝ်ၸိူဝ်းၼႆႉ ႁႅင်းၸိူဝ်းၼႆႉ သဵင်ႈၵႂႃႇယဝ်ႉ ပေႃးဝႃႈၼႆၸိုင်ၼႆ မၼ်းတေသဵင်ႈၵႂႃႇ မၼ်းတေၸူမ်ၵႂႃႇၶိုၼ်းဢေႃႈ။ ပေႃးမၼ်းသဵင်ႈယဝ်ႉၼႆၵေႃႈ မၼ်းတေၸူမ်ၶိုၼ်းဢေႃႈ။ ၵူၺ်းၵႃႈ ၼင်ႇႁိုဝ်မၼ်းသမ်ႉပေႃးတေဢမ်ႇၸူမ်ၼၼ်ႉ ၵမ်းၼႆႉသမ်ႉ ႁႃႁၢင်ႈလႃႇ။ မိူဝ်ႈၽွင်းတိုၵ်ႉလုၺ်းယူႇၼၼ်ႉၼႆႉ သမ်ႉငွၵ်ႈႁႃသင် ၵုၼ်သင်ဢႃႈ ၵုၼ်ၼမ်ႉမၼ်းၼေႃႈ ငွၵ်ႈႁႃၵုၼ်မၼ်းဝႃႈၼႆၼႃႇ။ ယေႃးၵီႇၶဝ်ၸွင်ႇႁဵတ်းၼၼ်ၼႃႇ တမ်ႉငွၵ်ႈႁႃႁိုဝ်လႃႇ ငွၵ်ႈႁႃဢႃႈ ႁႃႉ မိူဝ်ႈမႃးၼင်ႈတြႃးၼႆႉ ၵူဝ်ဝႃႈ ဢတူဝ်ႈ မၼ်းၸဵပ်းၼႃႇ ဢမ်ႇတၼ်းငွၵ်ႈႁႃယဝ်ႉၼႃႇတႄႉ ၸွင်ႇတၼ်းငွၵ်ႈႁႃႉ ဢမ်ႇတၼ်းငွၵ်ႈႁႃႉ။ မိူဝ်ႈတိုၵ်ႉလုၺ်းၼၼ်ႉၼႆႉ ၼင်ႇႁိုဝ်သမ်ႉပေႃးတေလွတ်ႈသေၽေး ထဝ်ႈတၢႆသေၼႆႉၼႆႉ ႁဵတ်းၸိူင်ႉႁိုဝ်လႃႇ ပေႃးၼႆၸိုင်ၼႆႉ ႁႃၵုၼ်မၼ်း ဝၢႆႇသၢႆႉဝၢႆႇၶႂႃ မိူၼ်ၸိူင်ႉၵူၼ်းလုၺ်းၼမ်ႉ ၵူၼ်းလွင်ႈၼမ်ႉ ၵမ်းၼႆႉ ႁၼ်ယဝ်ႉၼႆႉ မၼ်းႁၼ်ၵုၼ်မၼ်းလၢႆလၢႆၵူၺ်း ပေႃးၼႆၸိုင် သင်ဝႃႈမၼ်းလုၺ်းၵႂႃႇၼႆ ၸွင်ႇတေလႆႈႁႃႉ ဢမ်ႇလႆႈ ဢမ်ႇလႆႈၼႃႇ။ ၵမ်းၼႆႉ ၵေႃႉမၢႆႁူၵ်းၼႆႉ သမ်ႉႁဵတ်းၸိူင်ႉႁိုဝ်လႃႇ ပေႃးၼႆၸိုင်ၼႆႉ လုၺ်းၵႂႃႇ။ ၵေႃႉမၢႆႁူၵ်းၼႆႉ ႁၼ် ၵေႃႉမၢႆႁႃႈၼႆႉ ႁႃဝႆႉၵုၼ်မၼ်း ႁၼ်ယဝ်ႉၼႆ ၵေႃႉမၢႆႁူၵ်း ဢၼ်ပဵၼ်ၵေႃႉမၢႆႁူၵ်းၼႆႉ သမ်ႉႁဵတ်းၸိူင်ႉႁိုဝ်လႃႇ လုၺ်းၵႂႃႇၼႃႇ လုၺ်းၵႂႃႇ ဢဝ်ၵမ်းၼႆႉ လုၺ်းၵႂႃႇတီႈလႂ် တီႈၵုၼ်။ ၵူၺ်းၵႃႈ မိူဝ်ႈပႆႇႁွတ်ႈထိုင်တီႈၽင်ႇမၼ်းတင်းပုၼ်ႉၼႆႉ မိူဝ်ႈမၼ်းတိုၵ်ႉလုၺ်းၵႂႃႇၼႆႉ သမ်ႉႁဵတ်းၸိူင်ႉႁိုဝ်လႃႇ ပေႃးၼႆၸိုင်ၼႆႉ သမ်ႉၵႂႃႇ ယဵပ်ႇၺႃး ယဵင်ႇၺႃး မၢၵ်ႇႁိၼ် ၼႂ်းၵၢင်ၼမ်ႉၵႂႃႇ ႁဝ်းဝႃႈၼႆ မၢၵ်ႇႁိၼ်ၼႂ်းၵၢင်ၼမ်ႉ သမ်ႉဢဝ်ၵိုတ်းလိုဝ်ႈပႅတ်ႈ ႁႂ်ႈဝႃႈၼႆၼႃႇ။ မိူၼ်ၸိူင်ႉၼင်ႇသူၵဝ်ႁႃးၸိူင်ႉၼႆ ၸွင်ႇတေၵိုတ်းဢႃႈ ဢမ်ႇၵိုတ်းဢႃႈ။ ပႃးယေႃးၵီႇၶဝ်ယူႇ ပႃးဢႃႈ။ ၼႆႉ ဢၼ်ၼႆႉ မိူဝ်ႈမၼ်းလုၺ်းၵႂႃႇၼႆႉ သမ်ႉယဵင်ႇၺႃးမၢၵ်ႇႁိၼ်သေယဝ်ႉၼႆႉ သမ်ႉဢဝ်ၵိုတ်းလိုဝ်ႈပႅတ်ႈ။ ပေႃးမၼ်းၵိုတ်းလိုဝ်ႈ ပေႃးၼႆၸိုင်ၼႆႉ ၽင်ႇၽၢႆႇတင်းပုၼ်ႉၼႆႉ ၸွင်ႇတေႁွတ်ႈလႆႈဢႃႈ ဢမ်ႇႁွတ်ႈလႆႈ ဢမ်ႇႁွတ်ႈလႆႈၼႃႇ မၼ်းႁွတ်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၼင်ႇႁိုဝ်မၼ်းသမ်ႉပေႃးတေႁွတ်ႈၵႂႃႇၽင်ႇတၢင်းပုၼ်ႉၼၼ်ႉၼႆႉ တေပဵၼ်ၵေႃႉမၢႆသင် ၵေႃႉမၢႆၸဵတ်းၼႆႉ ၵေႃႉမၢႆၸဵတ်းၼႆႉ ပွင်ႇဝႃႈ ၽေးထဝ်ႈ ပဵၼ်တၢႆ တင်းမူတ်းတင်းသဵင်ႈၼႆႉ လွတ်ႈၵႂႃႇယဝ်ႉၼႃႇ။ ပေႃးႁဝ်းႁွတ်ႈၵႂႃႇထိုင်တီႈၽင်ႇၽၢႆႇတၢင်းပုၼ်ႉၼႆၵေႃႈ ပွင်ႇဝႃႈ လွတ်ႈယဝ်ႉ။ မိူၼ်ၸိူင်ႉၼင်ႇသူၶဝ်ႁႃးၸိူဝ်းၼႆႉ ၸွင်ႇပႃးလွတ်ႈဢႃႈၼႆႉ ပဵၼ်ၵေႃႉမၢႆလႂ်ဢႃႈ တိုၵ်ႉႁဵတ်းသင်ဢႃႈ ပဵၼ်ၵေႃႉမၢႆႁူၵ်းဢႃႈ။ ပေႃးယေႃးၵီႇၶဝ်ပဵၼ်ၵေႃႉမၢႆႁူၵ်းၼႆ ႁဵတ်းသင်ဢႃႈ လုၺ်းၵႂႃႇႁေ ၵႂႃႇယဵင်ႇၺႃးမၢၵ်ႇႁိၼ်ႁေ ပေႃးယဝ်ႉၵေႃႈ ႁဵတ်းသင်လႃႇ ၵိုတ်းၵႂႃႇယဝ်ႉၼေႃႈ။ ဢလူဝ်း လိုဝ်ႈႁိူဝ်ႉလိုဝ်ႈၸႂ်ဢိတ်းၵႂႃႇ ႁဵတ်းၼႆယဝ်ႉၼေႃႈ။ ႁႃႉ ဢဝ်ၼွၼ်းဝၼ်းတီႈၼိူဝ်ၵုၼ်ႇမၢၵ်ႇႁိၼ်ၼႆႉၵေႃႈယဝ်ႉၼႃႇၼေႃႈ။ ၸွင်ႇတေႁွတ်ႈထိုင်ၽၢႆႇတၢင်းပုၼ်ႉႁိုဝ်လႃႇ။ ႁဝ်းႁဵတ်းၵၢၼ်တြႃးၵၢၼ်သင်သေဢမ်ႇဝႃႈၼႆ ပေႃးႁဝ်းမႃးဝူၼ်ႉတူၺ်းၼႆ ယိူင်းဢၢၼ်းသူၵဝ်ႁႃးၼႆႉ ယွၼ်ႉပိူဝ်ႈၶႂ်ႈလွတ်ႈတၢင်းတၢႆၼႆ ယွၼ်ႉပိူဝ်ႈၶႂ်ႈလွတ်ႈတၢင်းတၢႆသေ ႁဝ်းႁဵတ်းၵၢၼ်ဝိပသ်သၼႃႇ ၵၢၼ်တြႃးၼႆႉ ပေႃးဝႃႈသိုဝ်ႈသိုဝ်ႈမၼ်း ႁဝ်းမႃးႁဵတ်းၵၢၼ်တြႃးၼႆႉ ပွင်ႇဝႃႈ ႁဝ်းမႃးႁႅင်းဢႃႈ ၽိုၵ်းဢီႈသင်ဢႃႈ ၽိုၵ်းတၢႆ။ သူၵဝ်ႁႃးၸိူဝ်းၼႆႉ ၸွင်ႇလွတ်ႈႁႃႉ ဢမ်ႇလွတ်ႈ။ မေႃတၢႆၼေႃႈ ၵမ်းၼႆႉတႄႉၼေႃႈ ၸွင်ႇဢၢပ်ႈမေႃဢႃႈ။ ႁဝ်းလူဝ်ႇ ႁဝ်းမႃး ပေႃးဢဝ်ၵႂၢမ်းသိုဝ်ႈသိုဝ်ႈမၼ်းဝႃႈ ပေႃးၼႆၸိုင်ၼႆႉ ႁဝ်းမႃးၽိုၵ်းတၢႆ ၽိုၵ်းတႃႇတေတၢႆၼႆႉ ယွၼ်ႉပိူဝ်ႈႁဝ်းဢမ်ႇလွတ်ႈလႆႈ။ ပေႃးဝႃႈႁဝ်းဢမ်ႇလွတ်ႈလႆႈၼႆႉ ပေႃးဝႃႈႁဝ်းႁဵတ်းပႂ်ႉထႃႈ ပေႃးၼႆၸိုင်ၼႆႉ သင်ဝႃႈမၼ်းထိုင်ၵမ်းႁဝ်းမႃးၼႆ ၸွင်ႇတေၵူဝ် တမ်းၵူဝ်ႁိုဝ်လႃႇ။ မိူဝ်ႈလဵဝ် ယေႃးၵီႇၶဝ် ၸွင်ႇၵူဝ် ဢမ်ႇၵူဝ် ၸႂ်ႈတႄႉဝႃႈ။ ပေႃးဝႃႈႁဝ်းႁူႉယဝ်ႉ ပေႃးၼႆၸိုင်ၼႆႉ ၸွင်ႇႁဝ်းတေၵူဝ်ႁိုဝ်လႃႇ။ ဢမ်ႇၵူဝ်။ တေလႆႈဝႄႈၸိူင်ႉႁိုဝ်ၼႆၵေႃႈ ႁဝ်းႁူႉဢဝ်ၶႃႈၼႃႇ ဢမ်ႇၸႂ်ႈႁႃႉ။ သင်ဝႃႈႁဝ်းဢမ်ႇႁူႉ ပေႃးၼႆၸိုင်ၼႆႉ ဢၼ်ပိူၼ်ႈၵူဝ်ၼၼ်ႉ ယွၼ်ႉပိူဝ်ႈသင်လႄႈ ပိူၼ်ႈၵူဝ်လႃႇ။ ယွၼ်ႉပိူဝ်ႈဢမ်ႇႁူႉၼႃႇ။ ပေႃးဢမ်ႇႁူႉတႄႉ ႁူႉၵႃႈၵူဝ်တႄႉဢေႃႈၼႃႇ။ ပေႃးဢမ်ႇႁူႉၼႆ တိုၼ်းၵူဝ်။ ပေႃးဝႃႈႁဝ်းႁူႉၼႆၼႆႉ မၼ်းၵူဝ်ၼႆ။ ယေႃးၵီႇၶဝ် ၼႂ်းၵႃႈပုၵ်ႉၵူဝ်ႇၸဵတ်းၵေႃႉၼႆႉၼႆႉ ယေႃးၵီႇၶဝ် ပဵၼ်မၢႆလႂ်ၵေႃႈ မိူဝ်ႈၵႆႈၼႆႉ မၢႆႁူၵ်းၸႂ်ႈႁႃႉ။ ႁႃႉ တိုၵ်ႉၶတ်းၸႂ်လူၺ်ႈႁိုဝ်လႃႇ။ ႁႃႉ မၢႆၵေႃႉလႂ်ၵေႃႈ ဢဝ်မၢႆၸဵတ်းဢဝ်ယဝ်ႉၼေႃႈ။ ၶတ်းၸႂ်လူၺ်ႈတိၵ်းတိၵ်းႁိုဝ်လႃႇ။ ႁဝ်းဝႃႈ ၵၢၼ်တႃႇၼၼႆႉ သမ်ႉႁဵတ်းၸိူင်ႉလႃႇ၊ ၵၢၼ်တႃႇၼ သီႇလ ၽႃႇဝၼႃႇၼႆႉ ပႃးမူတ်းဢဝ်ႁိုဝ်လႃႇၼႆ။ ၵူၺ်းႁဝ်းဝႃႈ ၶဝ်ၸိူဝ်းၼႆႉၼႆႉ မိူၼ်ၸိူင်ႉႁိုဝ်လႃႇ ပေႃးၼႆၸိုင် ၵၢၼ်တႃႇၼ တႃႇၼ သီႇလ တႃႇၼ သီႇလ သမထ ဝိပသ်သၼႃႇၼႆႉ မီးလၢႆမဵဝ်းဢႃႈ။ သီႇမဵဝ်းႁိုဝ်လႃႇ၊ ႁႃႈမဵဝ်းဢႃႈ သီႇမဵဝ်းဢႃႈ။ ပေႃးပႃးသမထၼႆႉ မီးလၢႆမဵဝ်း။ သီႇမဵဝ်းၵူၺ်းၼႃႇ။ တႃႇၼ သီႇလ သမထ ဝိပသ်သၼႃႇၼႆႉႁိုဝ်လႃႇ၊ မီးလၢႆမဵဝ်းဢႃႈ။ သီႇမဵဝ်းၵူၺ်း။ တႃႇၼႁေ သီႇလႁေ သမထႁေ ဝိပသ်သၼႃႇ။ ဢၼ်ႁဝ်းႁဵတ်းမိူဝ်ႈလဵဝ်ၼႆႉ ပဵၼ်ဢီႈသင်ဢႃႈ။ ၽႃႇဝၼႃႇၼႆႉ ပိူၼ်ႈႁွင်ႉဝႃႈ ဝိပသ်သၼႃႇ ဢမ်ႇၸႂ်ႈႁႃႉ။ တူၺ်းႁႅင်းဢႃႈ လူမ်းၶဝ်ႈလူမ်းဢွၵ်ႇ လူမ်းၶဝ်ႈလူမ်းဢွၵ်ႇ ၵမ်းမႃးၵေႃႈ လပ်းႁဵမ်ႇၸႂ်ႈႁႃႉ။ တြႃးယေႃး တြႃးၸွင်ႇၶဝ်ႈတႃယေႃးၵီႇၶဝ် ဢမ်ႇၶဝ်ႈၵၼ်ၼေႃႈ။ တြႃးၶဝ်ႈတၢင်းၼႂ်းၶႃႈယဝ်ႉ။ တြႃးၸွင်ႇၶဝ်ႈတၢင်းၼႂ်းၶႃႈ။ ပေႃးဝႃႈတြႃးၶဝ်ႈတၢင်းၼႂ်းသမ်ႉ မီးတီႈသင်လႃႇ၊ ပေႃးပိၼ်ႇၵေႃႈပိၼ်ႇၶိုၼ်း။ တြႃးၶဝ်ႈၼွၼ်းၸႃႉ၊ တြႃးၶဝ်ႈၼွၼ်း တြႃးၶဝ်ႈၼႂ်းၼႆႁိုဝ်လႃႇ။ ပေႃးတြႃးၶဝ်ႈၼႂ်းၼႆ ပဵၼ်တီႈသင်လႃႇ၊ တြႃးၶဝ်ႈၼွၼ်း ၸွင်ႇၶဝ်ႈၼွၼ်းၼႃႇ။ ၵၢင်ဝၼ်းမႃးလူဝ်ႇလုၵ်ႉ လူဝ်ႇပႆမႃးတူၺ်းယူႇ။ ဢေႃႈ ၶတ်းၸႂ်ၼေႃႈ တူၺ်းလူမ်းၶဝ်ႈလူမ်းဢွၵ်ႇၼႆႉ ဢၼ်ႁဝ်းမႃးမိူဝ်ႈလဵဝ်ၼႆႉ ပဵၼ်ဢီႈသင်ၵေႃႈ ၵၢၼ်ဢၼ်ၼႆႉ ၵၢၼ်ဝိပသ်သၼႃႇ။ ဝိပသ်သၼႃႇၼႆႉ ၼႂ်းၵႃႈ တႃႇၼ သီႇလ ပဵၼ်သဵၼ်ႈတၢင်းၵၢမ်ႇၽဝ တေဢွၼ်ၵႄႈမိူင်းၽီ လီမိူင်းၵူၼ်း ၼႆၵူၺ်းႁိုဝ်လႃႇ။ ႁဵတ်းသင်ဢွၼ်ၵႂႃႇတီႈလႂ်ၵူၺ်း။ တႃႇၼလႄႈသီႇလၼႆႉ ႁဵတ်းသင်ဢႃႈ။ တႃႇၼ သီႇလ ပဵၼ်သဵၼ်ႈတၢင်းၵၢမ်ႇၽဝ ၼႆဝႃႈၼႃႇ။ ပဵၼ်သဵၼ်ႈတၢင်းၵၢမ်ႇၽဝႁဝ်းၼႆႉ တေဢွၼ်ၵႄႈမိူင်းၽီ လီမိူင်းၵူၼ်း ၼႆၵူၺ်းႁိုဝ်လႃႇ။ ဢွၼ်ၵႄႈ ပေႃးဝႃႈၵႂႃႇတီႈမိူင်းၽီၼႆ ပေႃးႁဝ်းမီးၵၢၼ်တႃႇၼ ပေႃးႁဝ်းမီးသီႇလ ပေႃးဝႃႈၼႆၸိုင် ၵႂႃႇမိူင်းၽီၵေႃႈ ၸွင်ႇၵႄႈ ဢမ်ႇၵႄႈ။ ယူႇၼႂ်းမိူင်းၵူၼ်းၼႆႉၵေႃႈ ၸွင်ႇၵႄႈ ဢမ်ႇၵႄႈ။ ၵႄႈဢေႃႈ။ ပေႃးဝႃႈႁဝ်းမီးၵၢၼ်တႃႇၼ ၵၢၼ်သီႇလၼႆ ပေႃးဝႃႈၼႆၸိုင်ၼႆ ယူႇမိူင်းၽီၵေႃႈၵႄႈ ယူႇၼႂ်းမိူင်းၵူၼ်းၼႆႉၵေႃႈ တိုၼ်းၵႄႈ ဢမ်ႇၸႂ်ႈ။ မၼ်းတိုၼ်းၵႄႈဢေႃႈၼႆ။ ၵမ်းၼႆႉ ႁဝ်းဝႃႈ တႃႇၼ သီႇလ ပဵၼ်သဵၼ်ႈတၢင်းၵၢမ်ႇၽဝ တေဢွၼ်ၵႄႈမိူင်းၽီ လီမိူင်းၵူၼ်း။ သမထ ပဵၼ်သဵၼ်ႈတၢင်းသၢၼ် တေဢွၼ်ပဵၼ်ၶိုၼ်ႈမိူဝ်းတီႈလႂ် မိူင်းသၢင်ၵူၺ်းႁိုဝ်လႃႇ။ ႁဝ်းဝႃႈ ပေႃးဝႃႈၶိုၼ်ႈမိူင်းသၢင်ယဝ်ႉ ပေႃးဝႃႈၼႆၸိုင် ပွင်ႇသဵင်ႁဝ်းၸွင်ႇၶိုၼ်းလူင်းမႃး ၶိုၼ်းလူင်းမႃးႁိုဝ်လႃႇ ၶိုၼ်းၸူမ်ၶိုၼ်းၵူၺ်းႁိုဝ်လႃႇ ၸွင်ႇၸူမ်ႁႃႉ ဢမ်ႇၸူမ်။ မၼ်းၶိုၼ်းၸူမ်ၶိုၼ်းၵူၺ်းၼႃႇ။ ႁဝ်းဝႃႈ သမထ ပဵၼ်သဵၼ်ႈတၢင်းသၢၼ် သၢၼ်ၶိုၼ်ႈ ၼိူဝ်မိူင်းသၢင်ပုၼ်ႉၼႆႉ သမထ ပဵၼ်သဵၼ်ႈတၢင်းသၢၼ် ဢွၼ်ပဵၼ်ၶိုၼ်ႈမိူင်းသၢင်ၼႆၵူၺ်းၼႃႇ။ ပေႃးဝႃႈ ႁဝ်း ပေႃးမၼ်းယဝ်ႉၵႂႃႇသဵင်ႈယဝ်ႉၼႆ ပေႃးဝႃႈမၼ်းမီးယဝ်ႉ ပေႃးဝႃႈၼႆၸိုင်ၼႆ ဢၼ်သမထႁဝ်းႁဵတ်းဝႆႉၼၼ်ႉ ပေႃးမၼ်းသဵင်ႈၵႂႃႇၼႆ ၶိုၼ်းလူင်းမႃးတီႈလႂ်ၵူၺ်း မိူင်းၵူၼ်းၵူၺ်းႁိုဝ်လႃႇ။ ၸွင်ႇပႃးပူၼ်ႉႁႃႉ ဢမ်ႇပႃးပူၼ်ႉ ပႆႇပူၼ်ႉၼႃႇ။ ၵမ်းၼႆႉ ၽႃႇဝၼႃႇ ပဵၼ်သဵၼ်ႈတၢင်းၺၢၼ်ႇ တေဢွၼ်ဢေႇၵၼ်ႇ ႁွတ်ႈထိုင်ၼိပ်ႉပၢၼ်ႇ ႁွတ်ႈထိုင်တီႈလႂ်ဢႃႈ။ ၽႃႇဝၼႃႇၼႆႉ ပဵၼ်သဵၼ်ႈတၢင်းသင်ၵေႃႈ သဵၼ်ႈတၢင်းၺၢၼ်ႇ ဢေႇၵၼ်ႇ ႁွတ်ႈထိုင်တီႈလႂ်ဢႃႈ ၼိပ်ႉပၢၼ်ႇ။ ၵူၺ်းၵႃႈ ၶဝ်ၸိူဝ်းၼႆႉ ႁဝ်းဝႃႈ ႁဝ်းၵၢၼ်တႃႇၼ သီႇလ ႁဝ်းဢမ်ႇႁဵတ်းၼႆ ႁဝ်းသမ်ႉမႃးႁဵတ်းၽႃႇဝၼႃႇဢၼ်လဵဝ်ၵူၺ်း ၸွင်ႇတေလႆႈႁႃႉ ဢမ်ႇလႆႈ။ တေလႆႈႁဵတ်းသင် ႁဵတ်းပဵၼ်တွၼ်ႈ ပဵၼ်တွၼ်ႈ ပဵၼ်တွၼ်ႈ တေလႆႈပႃးမူတ်းမူတ်းၸႃႉ။ ၵမ်းၼႆႉ တႃႇၼ သီႇလ သမထ ၽႃႇဝၼႃႇ ၸူႉၵႂႃႇႁႂ်ႈတဵမ်ၸေး ၽေးဢုပတ်ႉၵူႈဢၼ် တိုၼ်းယၢၼ်ႁဝ်းႁႃး ၼႆၵေႃႈလႃႈ ၸွင်ႇတေယၢၼ်ႁႃႉ ဢမ်ႇယၢၼ်။ ယၢၼ်ၶႃႈ။ ပေႃးဝႃႈ တႃႇၼ သီႇလ သမထ ၽႃႇဝၼႃႇ ၸူႉၵႂႃႇႁႂ်ႈတဵမ်ၸေး ၽေးဢုပတ်ႉၵူႈဢၼ် တိုၼ်းယၢၼ်ႁဝ်းႁႃး ၸွင်ႇဢၢပ်ႈတေယၢၼ် ယၢၼ်တႄႉလႃႈ ၽေး မိူၼ်ၸိူင်ႉႁဝ်းဝႃႈ ပေႃးဝႃႈႁဝ်းႁဵတ်းၵၢၼ်တႃႇၼ သီႇလၼႆ ၽေးဢၼ်ဝႃႈ ၽေးဢၼ်ႁဝ်းဢမ်ႇလႆႈၸႂ် မိူၼ်ၸိူင်ႉႁိုဝ်လႃႇ ပေႃးဝႃႈၼႆၸိုင်ၼႆ ဢၼ်ပဵၼ် ၽေးၵွတ်ႇၽၢၼ်ၸိူဝ်းၼၼ်ႉၼႆ ပေႃးႁဝ်းမီးၵၢၼ်တႃႇၼ ၵၢၼ်သီႇလ ၸွင်ႇႁဝ်းတေလႆႈၵူဝ်ၸိူဝ်းၼၼ်ႉ ၽေးၸိူဝ်းၼၼ်ႉ တေဢမ်ႇလႆႈၵူဝ်ႁိုဝ်လႃႇ။ ႁဝ်းယူႇၼႂ်းမိူင်းၵူၼ်း ႁဝ်းမႃးၵိူတ်ႇတီႈၼႂ်းမိူင်းၵူၼ်းၼႆႉၵေႃႈ တေၺႃးတီႈ ပေႃႈမႄႈဢၼ်ဝႃႈလႆႈပွင်ပဵၼ် မီးသိၼ်မီးထမ်း မီးငိုၼ်းမီးၶမ်းၼႆ ႁဝ်းမႃးတီႈမိူင်းၵူၼ်းၼႆႉၵေႃႈ တေၺႃးတီႈၸိူင်ႉၼၼ်။ ႁဵတ်းသင်လႃႇၼႆ ယွၼ်ႉပိူဝ်ႈႁဝ်းမီးၵၢၼ်တႃႇၼ ၵၢၼ်သီႇလဝႆႉၼႃႇ ၸွင်ႇႁဝ်းတေလႆႈၵူဝ် ဢမ်ႇလႆႈၵူဝ် ဢမ်ႇလႆႈၵူဝ်။ ၽေးၸိူဝ်းၼၼ်ႉ ၸွင်ႇတေမႃးထိုင်ႁဝ်း မၼ်းမႃးထိုင်ၼႃႇ။ ပေႃးႁဝ်းမီးဝႆႉၸိူင်ႉၼၼ် ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းဝႃႈ တႃႇၼ သီႇလ သမထ ၽႃႇဝၼႃႇ ၸူႉၵႂႃႇၼႆႉ ႁႂ်ႈႁႃ ႁႂ်ႈတဵမ်မူတ်းမူတ်းၶႃႈ ႁႂ်ႈတဵမ်မူတ်းမူတ်း။ ၸွင်ႇပႃးတဵမ်မႃး ယေႃးၵီႇႁဝ်းၶဝ် ႁဝ်းမေႃၶႂ်ႈလိူဝ်ယူႇ ႁႃႉ။ ၸူႉၵႂႃႇႁႂ်ႈတဵမ်သေ ၽေးဢုပတ်ႉၵူႈဢၼ်ၼႆႉ မၼ်းတေယၢၼ်ႁဝ်းႁႃးၼၼ်ႉၼႃႇ။ ပေႃးဝႃႈမၼ်းတဵမ်မူတ်းမူတ်းယဝ်ႉ ပေႃးဝႃႈၼႆၸိုင်ၼႆ မၼ်းတေယၢၼ် ၽေးၵူႈဢၼ်။ ပေႃးဝႃႈႁဝ်းၸူႉမူတ်း မူတ်းမူတ်းယဝ်ႉၼႆ ၽေးထဝ်ႈ ၽေးၵိူတ်ႇထဝ်ႈပဵၼ်တၢႆ တင်းမူတ်းတင်းသဵင်ႈၼႆႉ ၸွင်ႇတေယၢၼ်ႁဝ်း ဢမ်ႇယၢၼ်ႁဝ်း။ လိုၼ်းသုတ်းမႃး ၽေးၸိူဝ်းၼႆႉ မၼ်းမႃးထိုင်ႁွတ်ႈထိုင်တူဝ်ႁဝ်းယဝ်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းဝႃႈ ၼႂ်းၵႃႈၵူၼ်း ၸဵတ်းၵေႃႉၼႆႉ ယေႃးၵီႇႁဝ်းၶဝ် ပေႃးဝႃႈၼႂ်းၵႃႈၵူၼ်းၸဵတ်းၵေႃႉၼၼ်ႉၼႆႉ ပေႃးႁဝ်းမႃးတူၺ်းၼႆႉ သမ်ႉပဵၼ်ဢီႈသင်ၵူၺ်း။ ၵၢၼ်တႃႇၼႁေ ၵၢၼ်သီႇလႁေ သမထႁေ ဝိပသ်သၼႃႇၵူၺ်းႁေလႃႇ။ ၼႂ်းၼၼ်ႉၼႆႉ ယေႃးၵီႇႁဝ်းၶဝ် ႁဵတ်းမႃးမူတ်းဢမ်ႇၸႂ်ႈ။ ႁဵတ်းမႃးမူတ်းဢႃႈၼေႃႈ။ ႁဵတ်းမႃးႁေ ႁဵတ်းသင်လႃႇ။ ႁဵတ်းယဝ်ႉႁေ ႁဵတ်းသင်လႃႇ။ ႁဵတ်းမႃးမူတ်းယဝ်ႉၼႆ ယေႃးၵီႇႁဝ်းၶဝ်ဝႃႈ မိူဝ်ႈၵႆႈ ႁဵတ်းမႃးႁဵတ်းသင်လႃႇ မူတ်းၵႂႃႇၼေႃႈ။ ၸွင်ႇမူတ်း မူတ်းဢႃႈ။ ယႃႇပေႁဵတ်းသေ မၼ်းမူတ်းၵႂႃႇ ယႃႇႁႂ်ႈပဵၼ်ၸိူင်ႉၼၼ်ၼႆ။ ပေႃးဝႃႈ ႁဝ်းတေလႆႈႁဵတ်းယူႇတိၵ်းတိၵ်းၼႆ မိူၼ်ၸိူင်ႉႁဝ်းဝႃႈ မိူဝ်ႈဝႃႈ ဢပ်ႉပမႃႇတေၼ သမႃႇတိထႃႇ ၸိူဝ်းၼႆႉဝႃႈ ယႃႇပေလူင်ပေလိုမ်းၼႆ ၸိူဝ်းၼႆႉ မိူဝ်ႈလႂ်သေဢမ်ႇဝႃႈၼႆ ႁဝ်းတေလႆႈၶတ်းၸႂ်ႁဵတ်း တေလႆႈႁဵတ်းယူႇတိၵ်းတိၵ်းၶႃႈၼႃႇ။ ႁဝ်းဝႃႈ ၽြႃးပဵၼ်ၸဝ်ႈသင်ႇသွၼ်ဝႆႉဝႃႈၸိူင်ႉႁိုဝ်လႃႇၼႆ သပ်ႉပပႃႇပသ်သ ဢကရၼံ ကုသလသ်သ ဢုပသမ္ပတႃႇ သစိတ်ႉတံ ပရိယေႃးတပ္ပနံ ဢေတံ ပုတ်ႉထသႃႇသနံ ၼႆ မီးဝႆႉၸိူင်ႉၼၼ်ၼႃႇ။ ဝႄႈပႅတ်ႈၵၢၼ်မႂ်ႇ လိူၵ်ႈႁဵတ်းၵၢၼ်လီ သီၸႂ်ၵူႈမိူဝ်ႈ ၼႆႉပဵၼ်ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈႁဝ်းယဝ်ႉၼႆ။ ႁဝ်းသူၵေႃႈ ႁႃးၸိူဝ်းၼႆႉ တွင်ႈသီပႅတ်ႈဢႃႈ။ ၵၢၼ်မိူၵ်ႈၼႆႉ သီပႅတ်ႈႁႃႉ ဢမ်ႇသီပႅတ်ႈဢႃႈ။ မိူၼ်ၸိူင်ႉၵေႃႉမၢႆသွင် မိူဝ်ႈၵႆႈၼႆႉ ၸွင်ႇသီပႅတ်ႈႁႃႉ ဢမ်ႇသီပႅတ်ႈ။ ၵေႃႉမၢႆသွင် ၸွင်ႇသီပႅတ်ႈၵၢၼ်မိူၵ်ႈ တမ်းသီပႅတ်ႈၵၢၼ်မိူၵ်ႈႁိုဝ်လႃႇ။ ယွၼ်ႉပိူဝ်ႈၼၼ်လႄႈ မၼ်းႁဵတ်းသင် ၸူမ်ၶိုၼ်းႁိုဝ်လႃႇ။ ၵေႃႉမၢႆ ဢၼ်ပဵၼ်ၵေႃႉမၢႆသွင်ၼၼ်ႉ မၼ်းႁဵတ်းၸိူင်ႉႁိုဝ်လႃႇ။ ပေႃးဝႃႈၼႆၸိုင် မိူၼ်ၸိူင်ႉႁဝ်းဝႃႈ ဝႄႈပႅတ်ႈၵၢၼ်မိူၵ်ႈ လိူၵ်ႈႁဵတ်းၵၢၼ်လီ သီၸႂ်ၵူႈမိူဝ်ႈ တီႈၼႆႈၼႆႉ သမ်ႉႁဵတ်းၸိူင်ႉႁိုဝ်လႃႇ။ မၼ်းတေဝူၼ်ႉဝႃႈၸိူင်ႉ မၼ်းတႄႉ မၼ်းဝူၼ်ႉၸိူင်ႉႁိုဝ်လႃႇ။ လူဝ်ႇလႄႈ ဝႄႈပႅတ်ႈၵၢၼ်လီ သမ်ႉလိူၵ်ႈႁဵတ်းၵၢၼ်မိူၵ်ႈ ႁဵတ်းသင်လႃႇ ၸႂ်ၵေႃႈဢမ်ႇသီၼႆႉ ၸွင်ႇပဵၼ်ႁဝ်းၸိူင်ႉၼႆဢႃႈ။ တမ်းၸႂ်ႁိုဝ်လႃႇ။ သူၵေႃႈႁႃးၸိူင်ႉၼႆ သမ်ႉႁဵတ်းသင်လႃႇ။ ဝႄႈပႅတ်ႈၵၢၼ်မိူၵ်ႈ လိူၵ်ႈႁဵတ်းၵၢၼ်လီ သီၸႂ်ၵူႈမိူဝ်ႈ သီပႅတ်ႈၸႂ်ဢၼ်လီၸိူင်ႉၼၼ်ႁိုဝ်လႃႇ။ ၸွင်ႇသီဢမ်ႇသီ။ ယႃႇပေလိူၵ်ႈႁဵတ်းၵၢၼ်မိူၵ်ႈ ဝႄႈပႅတ်ႈၵၢၼ်လီ ၸႂ်ၵေႃႈဢမ်ႇသီ ယႃႇပေပဵၼ်ၸိူင်ႉၼႆၼႃႇ။ ယႃႇပေႁဵတ်းၸိူင်ႉၼႆ။ ႁဝ်းလူဝ်ႇလႆႈဝႄႈပႅတ်ႈၵၢၼ်မိူၵ်ႈသေ လိူၵ်ႈႁဵတ်းၵၢၼ်လီ။ ၸႂ်ႁဝ်းၼႆႉၵေႃႈ ႁဝ်းလူဝ်ႇလႆႈသီတႃႇသေႇ။ မိူၼ်ၸိူင်ႉယေႃးၵီႇၶဝ် မႃးၼင်ႈၵၢၼ်တြႃးၼႆႉ မႃး ၸႂ်ၸွင်ႇမႃးသီဢမ်ႇသီဢႃႈ။ ႁိုဝ်သီဢႃႈ။ ဢဝ်သင်သီလႃႇ။ ဢဝ်သင်သီ။ ဢဝ်တြႃးသီဢႃႈ။ ပေႃးႁဝ်းၼင်ႈတြႃးၼႆ ယေႃးၵီႇၶဝ် ၸွင်ႇႁၼ်ဢမ်ႇႁၼ်ဢႃႈ။ ၸႂ်ၵႂႃႇလၢႆလၢႆလၢႆ ၵႂႃႇမိူင်းထႆးယဝ်ႉ ႁႃႉ ၵႂႃႇမိူင်းသိင်ႇၵပူဝ်ႇၸိူဝ်းၼႆႉယဝ်ႉ ၸွင်ႇၵႂႃႇဢမ်ႇၵႂႃႇ။ ဢႃႇယုင်ႇၸိူဝ်းၼၼ်ႉ ပေႃးႁဝ်းၼင်ႈတြႃး ပေႃးၼႆ ၸွင်ႇမႃးဢမ်ႇမႃး။ ပေႃးမၼ်းမႃး ႁဝ်းတေလႆႈႁူႉၸွမ်းမႃးၸွမ်း။ ဢေႃႈ မၼ်းပဵၼ်ဢႃႇယုင်ႇၸိူဝ်းၼႆႉ ၸွင်ႇမၼ်းလီတွၼ်ႈတႃႇႁဝ်း။ ႁဝ်းတေလႆႈၸိူင်ႉႁိုဝ်လႃႇ။ တေလႆႈႁွင်ႉမႃး တေလႆႈတႅပ်းပႅတ်ႈဢႃႈ။ ၵဝ်ၼႆႉ ပေႃးႁဝ်းၼင်ႈတြႃး ပေႃးၼႆသေၼႆႉ ဢၼ်ႁဝ်းၸင်းပိူၼ်ႈလႄႈသင် ဢၼ်ပိူၼ်ႈၸင်းႁဝ်းၸိူဝ်းၼၼ်ႉသင် ၸွင်ႇႁၼ်ဢမ်ႇႁၼ်ဢႃႈ။ ပေႃးၸိူင်ႉၼၼ် ႁဝ်းတေ ၸႂ်ၸိူင်ႉၼၼ် ႁဝ်းတေလႆႈသီပႅတ်ႈဢႃႈ။ တေလႆႈႁဵတ်းၸိူင်ႉႁိုဝ်လႃႇ။ တေလႆႈၸွမ်းဢဝ်တိၵ်းတိၵ်းၶႃႈတူဝ်ဢႃႈ။ တေလႆႈႁႅင်းၵေႃႈ တေပႄႇၸဝ်ႈၵေႇၶဝ် တႅပ်းၼမ်ၼႃႇၶႃႈယဝ်ႉ။ မီးလၢႆပွတ်းလႃႇ။ ႁႃႉ ၼမ်ၼႃႇၼေႃႈ။ မၢၼ်ႇလႄႈၼႆၼေႃႈ။ တႅပ်းၼမ်ၼႃႇၼႆ။ ႁဝ်းဝႃႈ ဝႄႈပႅတ်ႈၵၢၼ်မိူၵ်ႈၼႆ ယွၼ်ႉပိူဝ်ႈႁဝ်းဝႄႈပႅတ်ႈၵၢၼ်မိူၵ်ႈသေလႄႈ ႁဝ်းၸင်ႇမႃးႁဵတ်းၵၢၼ်လီ။ ဢၼ်ၼႆႉပဵၼ်ၵၢၼ်လီ ႁဝ်းမႃးသီၸႂ်ႁဝ်းထႅင်ႈ ဢၼ်ၼႆႉၸွင်ႇၵျႃႉႁႃႉ ဢမ်ႇၵျႃႉ ဢၼ်ၼႆႉ ၵျႃႉဢေႃႈၼႃႇ။ တီႈၼႂ်းႁဝ်းဝႃႈ တူဝ်ယၢင်ႇဢၼ်ပဵၼ် ပုတ်းၶိုၼ်ႈမႃးလႄႈ ၸူမ်ၶိုၼ်းလူင်းၵႂႃႇၼႆၼႆႉ ပုတ်ႉထၽြႃးပဵၼ်ၸဝ်ႈ တေၼႄဝႆႉ မၼ်းတေမီးဝႆႉ သတၵဝတ်ႉထုမႃးၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ ၼႂ်းၼၼ်ႉ ႁဝ်းဝႃႈဝႆႉၸိူင်ႉႁိုဝ်လႃႇၼႆ ပဵၼ်ၸဝ်ႈရႁၢၼ်းၵေႃးလိၵ ၸဝ်ႈရႁၢၼ်းၵေႃးလိၵၼႆႉ ၸဝ်ႈသႃႇရိပုတ်ႉတရႃႇ တင်းၸဝ်ႈမႁႃႇမွၵ်ႉၵလၢၼ်ႇၶဝ် ၶဝ်ၸဝ်ႈသွင်တူၼ်သွင်ပႃး ယွၼ်ႉပိူဝ်ႈဝႃႈ ႁဵတ်းၵၢၼ်သႃႇသၼႃႇၼႆႉ မႃးၼမ်ၼႃႇယဝ်ႉၼႆ ႁဝ်းဝႃႈ ၶႂ်ႈယူႇၵတ်းၵတ်းယဵၼ်ယဵၼ်သေလႄႈ ၶႂ်ႈၵႂႃႇဢဝ်ဝႃႇ တၢင်ႇတီႈတၢင်ႇၵျွင်းၼႆ သမ်ႉၵႂႃႇဢဝ်ဝႃႇတီႈလႂ်လႃႇ ပေႃးၼႆၸိုင် ပဵၼ်တိူင်းၵေႃးလိၵၼႆ တိူင်းၵေႃးလိၵၼႆ ႁဝ်းဝႃႈ ၵႂႃႇတီႈၼၼ်ႈသေ ၸဝ်ႈသြႃႇဢၼ်ၼင်ႈၵျွင်းၼၼ်ႉ သမ်ႉပဵၼ်ၸဝ်ႈသြႃႇၵေႃးလိၵၼႆဝႃႈၼႃႇ။ ၸိုဝ်ႈဝႃႈႁိုဝ် ၸဝ်ႈသြႃႇၼင်ႈၵျွင်းၼၼ်ႉ ၵေႃးလိၵၼႆ။ မိူဝ်ႈၸဝ်ႈရႁၢၼ်းတႃႇ ဢၼ်ပဵၼ် ဢၼ်ၸဝ်ႈမွၵ်ႉၵလၼ်ႇၼလႄႈတင်း သႃႇရိပုတ်ႉတရႃႇၶဝ် ၵႂႃႇတီႈၼၼ်ႈၼႆ ယွၼ်ႉပိူဝ်ႈဝႃႈ ဢမ်ႇၶႂ်ႈသုၵ်ႉသၵ်ႉၸွမ်း ၵႃႈၼႂ်းတူင်ႇဝူင်းၸိူဝ်းၼႆႉၼႆ တေၵႂႃႇၼင်ႈ ၵႂႃႇဢဝ် ယွၼ်းဢဝ်ဝႃႇတီႈၶၢဝ်းတၢင်းၼႂ်းဝႃႇၼႆ။ မိူဝ်ႈႁွတ်ႈၵႂႃႇထိုင်တီႈၼၼ်ႈ သမ်ႉဝႃႈႁိုဝ်လႃႇၼႆ ၵႂႃႇလဝ်ႈၸဝ်ႈသြႃႇၼႆ ၸဝ်ႈသြႃႇၵေႃႈပၼ်ၶႂၢင်ႉသေ ၶဝ်ၸဝ်ႈဝႃႈ ၶဝ်တေယူႇသဝ်း ၶၢဝ်းတၢင်းတီႈ ၶၢဝ်းတၢင်းၼႂ်းဝႃႇၼႆ ၼႂ်းဝႃႇ 3 လိူၼ်ၼႆႉ တေယူႇသဝ်း။ ၵမ်းၼႆႉ တေယူႇသဝ်းၵႂႃႇတီႈၼႆႈၼႆ ယႃႇပေလၢတ်ႈၼႄတၵႃႇသထႃးၶဝ်ၼႆ ယႃႇပေလၢတ်ႈၼႄၽႂ်သေၵေႃႉ။ ပေႃးဝႃႈလၢတ်ႈၼႄ ပေႃးၼႆၸိုင်ၼႆ ပိူၼ်ႈတေမႃးႁႃ ပိူၼ်ႈမႃးလူႇမႃးတၢၼ်း။ ပေႃးပိူၼ်ႈမႃးလူႇမႃးတၢၼ်း ၶဝ်ၸဝ်ႈတေလႆႈႁၢင်ႈလႃႇ လႆႈႁေႃးလႆႈပျေႃးပၼ်ပိူၼ်ႈႁိုဝ်လႃႇ။ ၶဝ်ၸဝ်ႈတေဢမ်ႇတၼ်းႁဵတ်းၵၢၼ်တြႃးၼႆဝႃႇ။ ၶဝ်ၸဝ်ႈတေဢမ်ႇတၼ်းႁဵတ်းၵၢၼ်တြႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸဝ်ႈႁဝ်းယႃႇပေလၢတ်ႈၼႄၽႂ်။ ၸဝ်ႈယႃႇပေလၢတ်ႈၼႄၽႂ်။ တႃႇၸဝ်ႈႁဝ်းသမ်ႉပေႃးတေၵတ်းယဵၼ်ၼၼ်ႉၵေႃႈ ၶႃႈတပႄးၶဝ်တေထွမ်ႇၵႂၢမ်းၸဝ်ႈ။ ႁဵတ်းၸိူင်ႉၼႆ ၶဝ်ပၼ်ၵႂၢမ်းမၼ်ႈၵၼ်ဝႆႉၸိူင်ႉၼႆ ႁဵတ်းဢထိထၢၼ်ႇဝႆႉၸိူင်ႉၼႆယဝ်ႉၼႆ ဢမ်ႇလၢတ်ႈၼႄၽႂ်တႄႉ ဢမ်ႇလၢတ်ႈၼႄၽႂ်ယဝ်ႉ ၵမ်းၼႆႉ ၼႂ်းၶၢဝ်းတၢင်းၼႂ်းဝႃႈ ယဝ်ႉၵႂႃႇယဝ်ႉၼႆ သမ်ႉဢဝ်ဝႃႈမႃး ၶဝ်ၸဝ်ႈသွင်တူၼ်သွင်ပႃးၼႆႉ သမ်ႉၶိုၼ်းၸွမ်းမိူဝ်း ၵႂႃႇတီႈၽြႃးပဵၼ်ၸဝ်ႈ ၼႂ်းမိူင်းသႃႇဝတ်ႉထိ တီႈၵျွင်းၸေႇတဝုၼ်ႇၼႆႉ တေမီးပၢင်ပွႆးလႄႈ ၶိုၼ်း ၶဝ်ၸဝ်ႈၶိုၼ်းၸွမ်းမိူဝ်း။ မိူဝ်ႈၸဝ်ႈၶဝ်သွင်တူၼ်သွင်ပႃး ၸွမ်းမိူဝ်းၵႂႃႇၼၼ်ႉၼႆႉ ၸဝ်ႈသြႃႇဢၼ်ပဵၼ်ၵေႃးလိၵၼႆႉ မၼ်းႁွင်ႉ မၼ်းၵႂႃႇလၢတ်ႈတီႈၼႂ်းဝၢၼ်ႈ ဢိူဝ်ႈ တၵႃႇၸိူဝ်းၼႆႉၼႆဝႃႈ သူပေႃးဢမ်ႇႁူႉသင်တႄႉတႄႉၵေႃႈ ၶႂ်ႈၼႆတူဝ်သတ်းဢႃႈ ၼႆဝႃႈၼႆၼႃႇ။ ပုၵ်ႉၵူဝ်ႇၽူႈၵူၼ်းလီ ဢၼ်ပဵၼ်ဢရိယပုၵ်ႉၵူဝ်ႇၽူႈၵူၼ်းလီၶဝ် မႃးဢဝ်ဝႃႇတီႈၼႆႈၵေႃႈ သူၵေႃႈဢမ်ႇႁူႉၼႆ။ တၵႃႇၶဝ်ၸိူဝ်းၼႆႉ တူၵ်းၸႂ်ၼႆ ၶႂ်ႈလူႇၶႂ်ႈတၢၼ်း ၶႂ်ႈလူႇၶႂ်ႈတၢၼ်းတီႈ ၸဝ်ႈရႁၢၼ်းတႃႇၶဝ်ၸဝ်ႈၼႆ ႁဵတ်းၸိူင်ႉၼႆ ၵမ်းၼႆႉ ဢၼ်ပၢႆးဝူၼ်ႉ ဢၼ်ၸဝ်ႈသြႃႇၼႆႉ ဝူၼ်ႉၼႆႉ သမ်ႉႁဵတ်းၸိူင်ႉႁိုဝ်လႃႇ။ ၶဝ်ၸဝ်ႈမိူဝ်းၵႂႃႇ ၶဝ်ၸဝ်ႈမိူဝ်းၵႂႃႇ ၵူၺ်းၵႃႈ တိုၵ်ႉမီးတီႈႁဝ်းဝႃႈ ႁူဝ်ဝၢၼ်ႈၸိူင်ႉၼႆႁိုဝ်ၼႃႇ တေမီးၸိူင်ႉမွၵ်ႈၼၼ်ႉ။ ၵမ်းၼႆႉ တၵႃႇၶဝ်ၸင်ႇထၢမ်ဝႃႈ ပေႃးဝႃႈႁဝ်းၵႂႃႇလူႇၵႂႃႇတၢၼ်းမိူဝ်ႈလဵဝ်ၼႆႉ ၸွင်ႇတေတၼ်းၶိုတ်းႁႃႉ ဢမ်ႇတၼ်းၶိုတ်းႁႃႉၼႆ။ တေတၼ်းၶိုတ်းဢေႃႈ ၶဝ်တေမီးမွၵ်ႈၸိူဝ်း ႁူဝ်ဝၢၼ်ႈၸိူင်ႉၼႆၵူၺ်းၼႆ။ တၵႃႇၼႆႉၵေႃႈ လႅၼ်ႈၵႂႃႇ ၵႂႃႇလူႇၵႂႃႇတၢၼ်း။ မၼ်းဝူၼ်ႉၸိူင်ႉႁိုဝ် မိူဝ်ႈပိူၼ်ႈၵႂႃႇလူႇၵႂႃႇတၢၼ်း ဝူၼ်ႉဝႃႈၸိူင်ႉႁိုဝ်ၼႆ ပေႃးပိူၼ်ႈၵႂႃႇလူႇယဝ်ႉၼႆ ၶဝ်ၸဝ်ႈသွင်တူၼ်သွင်ပႃးၼႆႉ ၶဝ်တေဢမ်ႇဢဝ်မိူဝ်း။ ပေႃးဢမ်ႇဢဝ်မိူဝ်းၼႆ တေၶိုၼ်းမႃးတီႈလႂ်လႃႇ။ မႃးတီႈၵျွင်းၼၼ်ႉၶႃႈၼႃႇ။ တႃႇမၼ်းႁိုဝ်လႃႇ ၸွင်ႇၸႂ်ႈႁႃႉ ဢမ်ႇၸႂ်ႈႁႃႉ။ တႃႇမၼ်းၼႆ မၼ်းဝူၼ်ႉၸိူင်ႉၼႆ။ ၸႂ်ဢၼ်ၼႆႉၼႆႉ ပဵၼ်ၸႂ်ဢီႈသင်ဢႃႈ။ ၸႂ်လေႃးၽ။ မိူဝ်ႈၸိူင်ႉယေႃးၵီႇၶဝ် ႁဝ်းဝႃႈမိူဝ်ႈလဵဝ်ၼႆႉ ၸႂ်လေႃးၽႁဝ်း ပေႃးႁဝ်းၼင်ႈတြႃးၼႆႉ ၵႂႃႇတၢင်းၼၼ်ႉတၢင်းၼႆႉၼႆ ၸွင်ႇပႃးဢမ်ႇပႃး။ ၸႂ်ၶႂ်ႈလႆႈၼႆႉ ၸွင်ႇဝႄႈဝႄႈဢမ်ႇဝႄႈဝႄႈဢႃႈ။ ၸႂ်လေႃးၽၼႆႉ ၸွင်ႇလီၵူဝ်ႁႃႉ ဢမ်ႇလီၵူဝ်။ မၼ်းဝူၼ်ႉၸိူင်ႉၼႆ ပေႃးပိူၼ်ႈဢဝ် ပေႃးၶဝ်ၸဝ်ႈသွင်တူၼ်သွင်ပႃး ဢမ်ႇဢဝ်ၼႆၵေႃႈ တၵႃႇၼႆႉ တေၶိုၼ်းမႃးႁႃႉ။ ၶဝ်ၸဝ်ႈ မၼ်းဝူၼ်ႉဝႃႈ ၶဝ်ၸဝ်ႈတေဝႃႈ ဢေႃႈ တႃႇတေလူႇတေတၢၼ်းၼႆႉ ယွၼ်ႉပိူဝ်ႈၸဝ်ႈသြႃႇႁဝ်းလႄႈ ၶူဝ်းလူႇၸိူဝ်းၼႆႉၵေႃႈ ႁႂ်ႈၶိုၼ်းမိူဝ်းၵၢပ်ႈတီႈမၼ်းၸဝ်ႈ ၶႂ်ႈဝႃႈၸိူင်ႉၼႆၵႂႃႇ။ ၵူၺ်းၵႃႈ ၶဝ်ၸဝ်ႈသွင်ပႃးသမ်ႉ ႁပ်ႉၵေႃႈဢမ်ႇႁပ်ႉ ႁပ်ႉၵေႃႈဢမ်ႇႁပ်ႉ ၶူဝ်းလူႇၼႆႉၼႃႇ။ ႁပ်ႉဢမ်ႇႁပ်ႉႁေ ၵမ်းၼႆႉ တၵႃႇၸိူဝ်းၼႆႉသမ်ႉ ၶိုၼ်းပၢင်းဝႆႉလႄႈ ပေႃးပွၵ်ႈ ၼႃႈၶႃႈလိုၼ်းမႃး ႁႂ်ႈၸဝ်ႈၶဝ်ၸွမ်းမႃးတီႈၼႆႈ ၶႃႈတၵႃႇၶဝ် ၶႂ်ႈလူႇၶႂ်ႈတၢၼ်းဢေႃႈၼႆ လၢတ်ႈဝႆႉၸိူင်ႉၼႆ။ ၵမ်းၼႆႉၼႆႉ ၶဝ်ၸဝ်ႈၵေႃႈ ၶိုၼ်းမိူဝ်းၵႂႃႇတီႈၽြႃးပဵၼ်ၸဝ်ႈ ၸင်ႇၵွႆႈၶိုၼ်းႁၢင်ႈႁႅၼ်းသေမႃး။ ၸဝ်ႈသြႃႇၼင်ႈၵျွင်း ဢၼ်ပဵၼ်ၵေႃးလိၵ ဢၼ်ႁဝ်းဝႃႈၼႆႉၼႆႉ မၼ်းၸဵပ်းၸႂ်ဝႆႉ မၼ်းၸဵပ်းၸႂ်ဝႆႉတီႈၼိူဝ် ၸဝ်ႈရႁၢၼ်းတႃႇ မဝ်ႇၵလႃႇၼ လႄႈတင်း သႃႇရိပုတ်ႉတရႃႇၶဝ်ယဝ်ႉၼႆ ၸဵပ်းၸႂ်ဝႆႉသေ ၵမ်းၼႆႉ မိူဝ်ႈတၵႃႇၶဝ်ပၢင်းႁႂ်ႈၶိုၼ်း ႁႂ်ႈၶဝ်ၸဝ်ႈၶိုၼ်းၸွမ်းမႃးၼႆ ၶိုၼ်းပၢင်းႁႂ်ႈၸွမ်းမႃးၶိုၼ်း ပႃးတင်းလုၵ်ႈၼွင်ႉတပႄးဢွၼ်ႇၼႆ ၶိုၼ်းမႃး တၵႃႇၶဝ်လႄႈၵေႃႈ လႆႈလူႇလႆႈတၢၼ်း သင်ႇၵၢၼ်းတႄႇၵႂႃႇ တင်းမူတ်းတင်းသဵင်ႈ လႆႈၵၢပ်ႈလူႇၵၢပ်ႈတၢၼ်းသေ ၶဝ်ၵေႃႈ လႆႈလူႇလႆႈတၢၼ်း ႁဵတ်းပၢင်ပွႆးတႄႉတႄႉဝႃႈဝႃႈႁေ တၵႃႇၼႆႉသမ်ႉ ၶိုၼ်းပၢင်း ႁႂ်ႈ ၸဝ်ႈရႁၢၼ်းတႃႇၶဝ်လႄႈသင် လုၵ်ႈၼွင်ႉတပႄးၶဝ် ၸိူဝ်းၼၼ်ႉလႄႈသင်ၼႆ ႁႂ်ႈလိုဝ်ႈသဝ်းဝႆႉတီႈၵျွင်း ႁႂ်ႈလိုဝ်ႈသဝ်းဝႆႉတီႈၵျွင်း ႁႂ်ႈလိုဝ်ႈသဝ်းဝႆႉတီႈၼႂ်းၵျွင်းၼၼ်ႉသေ ၶၢဝ်းတၢင်း 2-3 ဝၼ်းၼႆ။ ၵူၺ်းၵႃႈဝႃႈ ၸဝ်ႈသြႃႇဢၼ်ၼင်ႈၵျွင်းၼၼ်ႉ ဢၼ်ႁဝ်းဝႃႈ ၸဝ်ႈသြႃႇၵေႃးလိၵ မိူဝ်ႈၵႆႈၼႆႉသမ်ႉၼႆ သမ်ႉဢမ်ႇႁပ်ႉဢႃႈ ဢမ်ႇႁပ်ႉၼႆ ၵူၺ်းၵႃႈ ဢၼ်မိူဝ်ႈၸိူဝ်းၼင်ႇ ၸဝ်ႈရႁၢၼ်းႁဝ်းၶဝ် ရႁၢၼ်းတႃႇ မဝ်ႇၵလႃႇၼ လႄႈတင်း သႃႇရိပုတ်ႉတရႃႇၼႆႉ ၶဝ်ဢမ်ႇတၵ်ႉသဵင် ဢမ်ႇတၵ်ႉသဵင်ၼႆ ၵူၺ်းၵႃႈ ဢၼ်ပဵၼ်လုၵ်ႈၼွင်ႉတပႄးၶဝ် ဢၼ်ပဵၼ်ၸဝ်ႈရႁၢၼ်းဢွၼ်ႇၸိူဝ်းၼၼ်ႉ သမ်ႉၵႂႃႇလၢတ်ႈ ၵႂႃႇလၢတ်ႈတၵႃႇၶဝ် ၵႂႃႇလၢတ်ႈတၵႃႇယဝ်ႉၼႆ မၼ်းမီးၸိူင်ႉၼႆ မၼ်းမီးလွင်ႈတၢင်းၸိူင်ႉၼႆ ၸိူင်ႉၼႆ ၼႆ ယိၼ်းၸိူင်ႉၼႆ ၵမ်းၼႆႉ ၶဝ်ၸဝ်ႈၶိုၼ်းၸွမ်းမိူဝ်းၵႂႃႇ ၸွမ်းမိူဝ်းၵႂႃႇၼႆ တၵႃႇၶဝ်ၸိူဝ်းၼၼ်ႉ ၶိုၼ်းမႃးတီႈၸဝ်ႈသြႃႇၼႆႉ မႃးလဝ်ႈၸဝ်ႈသြႃႇ ၸဝ်ႈသြႃႇႁဝ်းလူဝ်ႇလႆႈၶိုၼ်းၵႂႃႇယွၼ်း ပၢင်းၶိုၼ်းမႃး ႁႂ်ႈၶဝ်ၸဝ်ႈၶိုၼ်းမႃးၼႆ။ ပေႃးဝႃႈၶဝ်ၸဝ်ႈဢမ်ႇၶိုၼ်းမႃးၶိုၼ်းၼႆၵေႃႈ ၸဝ်ႈႁဝ်းၵေႃႈ ၸွမ်းၵႂႃႇလႃႈ ဝႃႈၼႆ ဝႃႈၼႆၼႃႇ ၸွမ်းၵႂႃႇလႃႈၼႆ ၵႂႃႇပၢင်းမႃးၼႆ မႃးၵေႃႈမႃး ၶဝ်ၸဝ်ႈၵေႃႈမႃးၼႆ မိူဝ်ႈတၵႃႇ မိူဝ်ႈတီႈမႃးတီႈၵျွင်း ႁွတ်ႈမႃးတီႈၼႂ်းဝၢင်းၵျွင်း ၶဝ်ႈမႃး တၵႃႇၵေႃႈသမ်ႉပႂ်ႉဝႆႉ ပႂ်ႉဝႆႉယဝ်ႉၼႆ ဢၼ်ၸႂ်ႉၵႂႃႇပၢင်းမႃးၼႆၵေႃႈ သမ်ႉဢမ်ႇပႃးမႃးၸွမ်း ဢမ်ႇပႃးမႃးၸွမ်းယဝ်ႉၼႆၵေႃႈ မၼ်းၸဝ်ႈၵေႃႈ တေလႆႈႁၢင်ႈလႃႇ ပေႃးဢမ်ႇပႃးမႃးၼႆ မၼ်းၸဝ်ႈတေလႆႈႁၢင်ႈ လႆႈဢွၵ်ႇၵႂႃႇၶိုၼ်းၼႆ။ တၵႃႇၵေႃႈ သမ်ႉဝႃႈႁိုင်မၼ်းၸဝ်ႈလႃႇ ပေႃးၼႆၸိုင်ၼႆ ၶဝ်ၸဝ်ႈၼႆႉ ပဵၼ်ပုၵ်ႉၵူဝ်ႇဢၼ်မီးသိၼ်မီးထမ်း ပဵၼ်ဢရိယႃႇပုၵ်ႉၵူဝ်ႇ ၽူႈၵူၼ်းလီတႄႉတႄႉဝႃႈဝႃႈ။ ၸဝ်ႈႁဝ်းၼႆႉသမ်ႉ ဢမ်ႇၶႂ်ႈႁပ်ႉၶၢမ်ႇ ပေႃးၼႆၸိုင်ၼႆ တႃႇပုၵ်ႉၵူဝ်ႇ ၽူႈၵူၼ်းလီၶဝ် တေႁွတ်ႈသူႇၽႅဝ်မႃး တီႈၵၢၼ်တီႈၵျွင်းႁဝ်းၼႆႉၵေႃႈ မၼ်းဢမ်ႇမီးယဝ်ႉၼႆ။ ပေႃးၸိူင်ႉၼၼ် ၸဝ်ႈႁဝ်းၵေႃႈ လူဝ်ႇလႆႈၸႂ်ႉၶိုၼ်းၼႆ မၼ်းၸဝ်ႈဢမ်ႇႁၢၼ်ႉၸႂ် ဢဝ်သပႄးမၼ်းၸဝ်ႈ ႁႂ်ႈၶိုၼ်းမႃးတီႈၵျွင်း တီႈမႃးတီႈလႂ် မႃးတီႈဝဵင်းသႃႇဝတ်ႉထိ တီႈၵျွင်းၸေႇတဝုၼ်ႇၼႆႉ မႃးထူပ်းၽြႃးပဵၼ်ၸဝ်ႈ မႃးလၢတ်ႈတီႈၽြႃးပဵၼ်ၸဝ်ႈ မႃးတၢင်ႇလဝ်ႈၼႄၽြႃးပဵၼ်ၸဝ်ႈဝႃႈ ၸဝ်ႈသႃႇရိပုတ်ႉတရႃႇၶဝ်လႄႈ ၸဝ်ႈမွၵ်ႉၵလၼ်ႇၼၶဝ်ၼႆႉ မီးၸႂ်ဢိတ်ႉသႃႇၸိူင်ႉၼႆ ပဵၼ်ၸိူင်ႉၼႆ မီးၸိူင်ႉၼႆ ၸႂ်ထီႇၼဵဝ်ၸိူင်ႉၼၼ် ႁဵတ်းၼႆ မႃးလဝ်ႈတီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈႁၢမ်ႈသီးမၼ်း ယႃႇပေႁႂ်ႈဝႃႈၼႆၵေႃႈ မၼ်းတိုၵ်ႉဝႃႈတိၵ်းတိၵ်း။ ၽြႃးပဵၼ်ၸဝ်ႈႁၢမ်ႈသီးသၢမ်ၵမ်း ၵူၺ်းၵႃႈ မၼ်းၸဝ်ႈဢမ်ႇထွမ်ႇ မၼ်းတိုၵ်ႉဝႃႈ ၶဝ်ၸဝ်ႈၼႆႉ မီးၸႂ်ထီႇၼဵဝ် မီးၸႂ်ဢၼ်ဢမ်ႇလီ မၼ်းလဵင်ႉဝႆႉၸႂ်ၸိူင်ႉၼႆ ႁဵတ်းၼႆ သိၼ်ထမ်းတြႃး သိၼ်ၶဝ်ၸိူင်ႉၼႆၵေႃႈ ၶဝ်ဢမ်ႇပႂ်ႉပႃးတႄႉၵႂႃႇတင်းသဵင်ႈၼႆ ဝႃႈၸိူင်ႉၼႆသၢမ် လဝ်ႈသၢမ်ၵမ်း ၸဝ်ႈၽြႃးပဵၼ်ၸဝ်ႈႁဝ်းဝႃႈသၢမ်ၵမ်းၼႆၵေႃႈ ဢမ်ႇထွမ်ႇ ဢမ်ႇထွမ်ႇဢဝ်ၼႆၵေႃႈ မၼ်းၸဝ်ႈၶိုၼ်းဢွၵ်ႇ မိူဝ်ႈမၼ်းၶိုၼ်းဢွၵ်ႇဝၢင်းၵျွင်းၵႂႃႇ ထိုင်တီႈမုၵ်ႉဢူး ထိုင်တီႈမုၵ်ႉဢူးၼႆႉ တူဝ်ၼႆႉ တူဝ်ၶၼ်ႇထႃႇၼႆႉ ၶူမ်းၵႂႃႇတင်းတူဝ် ဝႃႈၼႆၼႃႇ။ ၶူမ်းၵႂႃႇတင်းတူဝ် မိူဝ်ႈၵွၼ်ႇၸၢင်ႈတႄႉ မၼ်းမိူၼ်ၸိူင်ႉၼင်ႇမဵတ်ႉၽၵ်းၵၢတ်ႇၸိူဝ်းၼႆႉၵူၺ်း တၢၼ်ႇၼႆႉၵူၺ်း ဢွၵ်ႇမႃး ၶူမ်းၵႂႃႇတင်းမူတ်းတင်းတူဝ်။ ထိုင်မႃးၼႆႉ မိူၼ်ၸိူင်ႉၼင်ႇႁူဝ် တၢၼ်ႇႁူဝ်ပၵ်းပိုၵ်ႉၶဝ်ၸိူဝ်းၼႆႉၵေႃႈ ပေႃးယဝ်ႉၸိူဝ်းၼႆႉၵေႃႈ မၼ်းၸဝ်ႈၼႆႉ လူမ်ႉ တီႈလူမ်ႉၼွၼ်းၵႂႃႇ တီႈပၢၵ်ႇၼႃႈမုၵ်ႉဢူးၶဝ်ၼႆႉ ပဵၼ်ၸိူင်ႉၼႆယဝ်ႉၼႆ။ ၵမ်းၼႆႉ ဢၼ်ၼႆႉ ယွၼ်ႉပိူဝ်ႈသင်လႄႈ မၼ်းပဵၼ်ၵႂႃႇၼႆ ယွၼ်ႉပိူဝ်ႈသင် ယေႃးၵီႇၶဝ်ဝႃႈ ယွၼ်ႉပိူဝ်ႈၸႂ်ဢီႈသင်ဢႃႈ ၸႂ်လေႃးၽ ဢၼ်ဝႃႈၶိုၼ်းၵႂႃႇထဵင်ၶိုၼ်း ၶိုၼ်းၵႂႃႇဝႃႈၶိုၼ်း ၸႂ်တေႃးသ ၽႂ်ဢွၼ်မၼ်းၵႂႃႇ ၵႂႃႇတီႈၽြႃးပဵၼ်ၸဝ်ႈၼႆႉ ၽႂ်ဢွၼ်ၵႂႃႇ ၸႂ်တေႃးသဢွၼ်ၵႂႃႇႁိုဝ်လႃႇ။ မိူဝ်ႈၵွၼ်ႇၸၢင်ႈတႄႉ လေႃးၽၵူၺ်းဢမ်ႇၸႂ်ႈ လေႃးၽမႃးသမ်ႉဢီႈသင်လႃႇ တေႃးသမႃးၼႆ။ တေႃးသမၼ်းဢွၼ်ၵႂႃႇ ပေႃးၼႆ ၸွင်ႇလီတူဝ်ၼႃႇ မၼ်းဢဝ်ႁိုဝ်လႃႇ ဢမ်ႇလီယဝ်ႉ။ လိုၼ်းသုတ်းမႃး မၼ်းႁဵတ်းလႆႈလွၼ်ႇၵႂႃႇတီႈၼၼ်ႈၼႃႇ ဢၼ်ပဵၼ် သြႃႇသမႃးမၼ်းၸဝ်ႈ ဢၼ်ပဵၼ်ဢုပသေႇသြႃႇမၼ်းၸဝ်ႈ လုၵ်ႉဢဝ်တီႈမိူင်းၽီ ႁေၵေႃႈ ၶိုၼ်းလူင်းမႃး မႃးလၢတ်ႈၼႄမၼ်း ႁႂ်ႈမၼ်းယွၼ်းတွင်းပၢၼ်ႇတီႈၸဝ်ႈ ရႁၼ်းတႃႇမေႃးၵလႃႇၼလႄႈတင်း သႃႇရိပုတ်ႉတရႃႇၼႆႉ မၼ်းၸဝ်ႈၵေႃႈ သမ်ႉၶိုၼ်းဝႃႈႁိုဝ်လႃႇၼႆ ၵဝ်ၶႃႈၼႆႉ ႁၼ်မႃးတႂ်ႈၼႃႈတၼ်းတႃ ၶဝ်ၸဝ်ႈၼႆႉ ဢမ်ႇလီ သမ်ႉၼင်ႇတိုၵ်ႉဝႃႈၸိူင်ႉၼႆဢေႃႈ။ လိုၼ်းသုတ်းမႃးၼႆႉၵေႃႈ လႆႈလွၼ်ႇၵႂႃႇၸိူင်ႉၼႆ။ ၽိူဝ်ႇမၼ်းၵႂႃႇၼႆႉ သမ်ႉၵႂႃႇထိုင်တီႈလႂ်လႃႇ ပေႃးၼႆ လႆႈလွၼ်ႇၵႂႃႇၼႆႉ ၵႂႃႇထိုင်မိူင်းငရၢႆးပုၼ်ႉၼႃႇ ၸွင်ႇတေၶိုၼ်းမႃးၶိုၼ်းၼႃႇ မႃးၶိုၼ်းၼႃႇ။ ဢၼ်ၼႆႉ ဢၼ်ဢဝ်မၼ်းႁွတ်ႈၵႂႃႇထိုင်မိူင်းငရၢႆးၼႆႉ ပဵၼ်ၸႂ်ဢီႈသင်ၵူၺ်း လေႃးၽႁေ ပဵၼ်ဢီႈသင်ဢႃႇ တေႃးသ ၸွင်ႇလီၵူဝ်ႁႃႉ ဢမ်ႇလီၵူဝ် လီၵူဝ် လီၵူဝ်တႄႉတႄႉၼႃႇ။ ဢၼ်ဝႃႈ ႁူးၶိုၼ်းၼႆႉ ၶိုၼ်းၸူမ်လူင်းၵႂႃႇ တႃႇတေၶိုၼ်းမႃးၶိုၼ်းၼႆႉ ၸွင်ႇငၢႆႈငၢႆႈဢႃႈၼႆႉ ငၢႆႈငၢႆႈ။ ယွၼ်ႉပိူဝ်ႈၼၼ်ၼႆ သူၵေႃႈႁဝ်းဢၼ်ႁဝ်းလႆႈၽဝပဵၼ်ၵူၼ်းမႃးၼႆႉ လီႁၢၼ်ႉၸႂ်ႁႃႉ ဢမ်ႇလီႁၢၼ်ႉၸႂ်။ ပေႃးဝႃႈတေလီႁၢၼ်ႉၸႂ် ႁဵတ်းၼႆၵေႃႈၼေႃႈ မၼ်းၼၼ်ႉၼႃႇ ၼႆ ပေႃးဝႃႈတေလီႁၢၼ်ႉၸႂ်ဢေႃႈၼႆ ၵူၺ်းၵႃႈဝႃႈ ဢၼ်ဝႃႈ တြႃးတေႃႇၽြႃးပဵၼ်ၸဝ်ႈၼႆ ဢၼ်ႁဝ်းမႃးၵျၢင်ႉၵမ်ၵၢၼ်တြႃးတီႈၼႆႈၼႆႉၼႆ မိူဝ်ႈယေႃးၵီႇၶဝ် ႁဝ်းဝႃႈ ဢၼ်ပဵၼ် မႃးၵျၢင်ႉၵမ်ၵၢၼ်တြႃး ႁဝ်းမႃးသုၵ်ႈပႅတ်ႈသီပႅတ်ႈ ၸႂ်ဢၼ်ဢမ်ႇလီတင်းသဵင်ႈၼႆႉၼႆ ၸႂ်လေႃးၽ ၸႂ်တေႃးသ ၸႂ်မေႃးႁ မႃႇၼ တိတ်ႉထိ ၸွင်ႇပႃးပႄႇႁႃႉ ဢမ်ႇပႄႇဢႃႈ၊ ၸွင်ႇပႃးပႄႇ ဢမ်ႇပႄႇ၊ ပႄႇမူတ်းယဝ်ႉဢႃႈ၊ ပႄႇမူတ်းယဝ်ႉ ပႄႇၵမ်းလွႆးလွႆးၼႆၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ယေႃးၵီႇၶဝ် မႃးႁဵတ်းၵၢၼ်တြႃးၼႆ ၶေႃႈယိူင်းဢၢၼ်းဢၼ်ႁဝ်းဝႃႈမိူဝ်ႈၵႆႈၼႆႉ ပေႃးဝႃႈႁဝ်းပဵၼ်ပုၵ်ႉၵူဝ်ႇ ၵေႃႉဢၼ်မီးယိူင်းဢၢၼ်း ပေႃးဝႃႈၼႆၸိုင်ၼႆ ယၢပ်ႇၽိုတ်ႇတၢၼ်ႇႁိုဝ်ၵေႃႈ ၸွင်ႇႁဝ်းတေယဵၼ်းလႆႈႁႃႉ ဢမ်ႇယဵၼ်းလႆႈ၊ ၸွင်ႇႁဝ်းတေၶတ်းၸႂ်လူၺ်းႁႃႉ ဢမ်ႇၶတ်းၸႂ်လူၺ်း။ ပေႃးဝႃႈမၼ်းမီးယိူင်းဢၢၼ်းတႄႉတႄႉ ပေႃးၼႆၸိုင် ၵႂႃႇႁၼ်ၵုၼ်မၢၵ်ႇယိၼ်းဢွၼ်ႇႁေၵေႃႈ လိုဝ်ႈႁိူဝ်းဝႆႉ ၸွင်ႇတေႁွတ်ႈထိုင်တၢင်းပုၼ်ႉႁိုဝ်လႃႇ။ တီႈယိူင်းမၢႆဢၼ်မၼ်းၶႂ်ႈၵႂႃႇၼႆႉ ၸွင်ႇတေႁွတ်ႈလႆႈႁႃႉ ဢမ်ႇႁွတ်ႈလႆႈ၊ ဢမ်ႇႁွတ်ႈလႆႈ။ ယွၼ်ႉၼၼ် သူၵေႃႈႁဝ်းႁႃးၸိူင်ႉၼႆ တေလႆႈႁဵတ်းသင်ဢႃႈ၊ တေလႆႈၶတ်းၸႂ်။ ၶတ်းၸႂ်ဢၼ်ဝႃႈၼၼ်ႉ ၶတ်းပႅတ်ႈဢီႈသင်ဢႃႈ၊ ၶတ်းပႅတ်ႈၸႂ်ဢၼ်လႂ်၊ ၸႂ်ဢၼ်ဢမ်ႇလီတင်းလူင်ၼႆႉ ႁဝ်းလူဝ်ႇလႆႈၶတ်းပႅတ်ႈ တႄႇပႅတ်ႈၼႆႁိုဝ်လႃႇ။ ၸွင်ႇၶတ်းဢမ်ႇၶတ်းဢႃႈ။ ယေႃးၵီႇၶဝ် ၶတ်းၸႂ်လႄႈၼွင်ႉ ၶတ်းၸႂ်လႄႈ ပႃႈၼၢႆးလၢၼ် ႁဵတ်းၼႆၵေႃႈႁိုဝ်လႃႇ။ ၸႂ်ပိူၼ်ႈၶတ်းၸႂ် ၶတ်းၸႂ်ဢီႈသင်တႄႉတႄႉၵေႃႈ ဢမ်ႇႁူႉၼေႃႈ။ ၶတ်းပႅတ်ႈၸႂ်ဢၼ်ဢမ်ႇလီတင်းသဵင်ႈၼၼ်ႉသေ ႁဝ်းလႆႈလႆႈႁဵတ်းၵၢၼ်ဢၼ်လီမၼ်း ၶႂ်ႈဝႃႈၸိူင်ႉၼႆ။ ယွၼ်ႉၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ယေႃးၵီႇၶဝ်လူဝ်ႇလႆႈႁူႉယိူင်းဢၢၼ်းႁဝ်း။ ယိူင်းဢၢၼ်းႁဝ်းပဵၼ်သင်ၵေႃႈ ၼိပ်ႉပၢၼ်ႇၼႆၼေႃႈ။ ပေႃးဢမ်ႇ ယိူင်းဢၢၼ်းႁဝ်းသမ်ႉပဵၼ်သင် ၼိပ်ႉပၢၼ်ႇ။ ပေႃးႁဝ်းသမ်ႉၶတ်းၸႂ်ပေႃးၼႆၸိုင် ယိူင်းဢၢၼ်းတေပဵၼ်ဢီႈသင်လႃႇ ၼိပ်ႉပၢၼ်ႇ။ ဢၼ်ႁဝ်းလႆႈသမ်ႉႁဵတ်းသင်လႃႇ ဢၼ်ႁဝ်းလႆႈသမ်ႉႁဵတ်းသင်လႃႇ ယိူင်းဢၢၼ်းတေပဵၼ်ၼိပ်ႉပၢၼ်ႇ။ ၵူၺ်းၵႃႈ ပေႃးႁဝ်းဢမ်ႇၶတ်းၸႂ်ပေႃးၼႆၸိုင် ႁဝ်းဢမ်ႇၶတ်းၸႂ်ဢဝ်ၺၢၼ်ႇတြႃးၼႆႉသေလႄႈ တူၺ်းပေႃးၼႆၸိုင် ၸွင်ႇတေလႆႈႁႃႉ ဢမ်ႇလႆႈ။ မၼ်းဢမ်ႇလႆႈၼႃႇ မၼ်းဢမ်ႇလႆႈၼႆ။ ႁဝ်းဝႃႈ မိူၼ်ၸိူင်ႉႁဝ်းဝႃႈ မိူဝ်ႈဝႃး ၵၢၼ်တြႃးၼႆႉ ယႃႇပေဝႃႈႁဵတ်းတီႈၵျွင်းၵူၺ်းၼႆ တီႈလႂ်သေဢမ်ႇဝႃႈၼႆ ယေႃးၵီႇၶဝ်ၶတ်းၸႂ်ႁဵတ်း။ ၵမ်းၼႆႉ ၵၢၼ်လေႃးၽ တေႃးသ မေႃးႁႁဝ်းၼႆႉ ႁဝ်းလူဝ်ႇၶတ်းၸႂ်။ ႁဝ်းယွမ်းလႆႈၵႃႈႁိုဝ်ၵေႃႈ ယွမ်းၵႃႈၼၼ်ႉ၊ ယွမ်းလႆႈၵႃႈႁိုဝ်ၵေႃႈ ယွမ်းၵႃႈၼၼ်ႉၼႆ။ ပေႃးႁဝ်းယွမ်းလႆႈၼမ်ၼမ်ၵေႃႈ ႁဝ်းတေႁၢင်ႈၵတ်းယဵၼ်ၼမ်ၼမ်ႁိုဝ်လႃႇ။ ပေႃးယွမ်းလႆႈဢိတ်းၵူၺ်းၵေႃႈ တေၵတ်းၸႂ် တေၵတ်းယဵၼ်ၸႂ်ဢိတ်းၵူၺ်းၼႃႇ။ ဢမ်ႇၸႂ်ႈႁႃႉ။ ယေႃးၵီႇၶဝ် ၶႂ်ႈၵတ်းယဵၼ်ႁႃႉ ဢမ်ႇၶႂ်ႈၵတ်းယဵၼ်ႁႃႉ။ သူၵႃႈႁဝ်းပႆႇႁွတ်ႈထိုင်ၼိပ်ႉပၢၼ်ႇၼႆႉ ႁဝ်းလႆႈယူႇသဝ်းတီႈၼႂ်းလေႃးၵၼႆႉ ၸွင်ႇလူဝ်ႇႁႃႉ ဢမ်ႇလူဝ်ႇႁႃႉ လွင်ႈၵတ်းယဵၼ်ၸိူဝ်းၼႆႉ။ ပေႃးႁဝ်းၵႂႃႇ ႁဝ်းၵုမ်ႇယူႇၸွမ်းၸႂ်လေႃးၽ ၸႂ်တေႃးသ ၸႂ်မေႃးႁ ပေႃးၼႆၸိုင် ၼႃႈတႃႁဝ်းၼႆႉ ၸွင်ႇမၼ်းတေၸိုၼ်ႈႁိုဝ်လႃႇ။ ၼႃႈတႃၵူၼ်းဢၼ်ယူႇၸွမ်းၸႂ်လေႃးၽ ၸႂ်တေႃးသ ၸႂ်မေႃးႁလႄႈ ၵူၼ်းၵေႃႉဢၼ်ယူႇၸွမ်းၸႂ်မဵတ်ႉတႃႇၵရုၼႃႇၼၼ်ႉ ပေႃးၼႆၸိုင် ၸွင်ႇတေပိူင်ႈၵၼ်ႁႃႉ ဢမ်ႇပိူင်ႈၵၼ်ႁႃႉ။ ပိူင်ႈၵၼ်ၵမ်းလဵဝ်ၼႃႇ။ ဢမ်ႇတၢပ်ႈလူဝ်ႇၵႂႃႇထၢမ်ဢဝ် တူၺ်းၼႃႈၶဝ်ၵေႃႈႁူႉၼႃႇ တူၺ်းၼႃႈၵေႃႈႁူႉဢဝ်ၼႆ။ ယွၼ်ႉပိူဝ်ႈၸိူင်ႉၼၼ် ယေႃးၵီႇၶဝ် မိူဝ်ႈလဵဝ်ၼႆႉ ႁဝ်းမႃးၼင်ႈႁေ ႁဝ်းမႃးၼင်ႈယဝ်ႉ ႁဝ်းတူၺ်းဢဝ်ၼႆ တီႈၼႆႈ ပေႃးႁဝ်းၼင်ႈဢဝ် ပေႃးၼႆၸိုင်ၼႆ ဢၼ်တီႈၼၼ်ႈၵႂႃႇ တီႈၼႆႈပဵၼ်ၸိူင်ႉၼႆၸိူင်ႉၼႆ ပေႃႇမႃးမူတ်းႁိုဝ်လႃႇ။ ၸွင်ႇတေၵႂႃႇၸွမ်းမႃး ဢမ်ႇၵႂႃႇၸွမ်းမႃး။ ၸွမ်းမႃးၼမ်ၼမ် ဢမ်ႇၸႂ်ႈႁႃႉ။ ၸွင်ႇယေႃးၵီႇၶဝ် မုင်ႈမွင်းပုၼ်ႈတူၺ်းတႅင်းတႅင်းဢႃႈ။ မွင်းႁႃႉ ဢမ်ႇမွင်းဢႃႈ။ မိူဝ်ႈဝၼ်းၼိုင်ႈဝၼ်းသွင်ၼႆႉ ၸွင်ႇမွင်း ဢမ်ႇမွင်း။ မွင်းပေႉၸႂ်ယူႇထၢင်ႇတႄႉ ႁႃႉ။ ၼႆႉ ႁဝ်းဝႃႈ ဢၼ်ႁဝ်းယူႇသဝ်းမႃးၼႆႉ မိူဝ်ႈလဵဝ်ၼႆႉ ႁဝ်းဝႃႈ ၼႂ်းၶၢဝ်းတၢင်း ဢၼ်ႁဝ်းယူႇသဝ်းမႃးၼႆႉ ပေႃးဝႃႈ ဢႃႇယု 50 ၼႆၵေႃႈ ႁဝ်းပူၼ်ႉမႃး ဢမ်ႇၸႂ်ႈႁႃႉ။ ၵူၺ်းၵႃႈ ၵၢၼ်ၸိူဝ်းၼၼ်ႉၼႆႉ ဢၼ်ႁဝ်းႁဵတ်းၵၢၼ်တြႃးဝိပသ်သၼႃႇၼႆႉ မီးလၢႆဝၼ်းၼႃႇ။ 7 ဝၼ်း 10 ဝၼ်း။ မိူဝ်ႈလဵဝ်ၼႆႉ ႁဝ်းဝႃႈ ၼႂ်းၶၢဝ်းတၢင်း 10 ဝၼ်းၼႆႉ ၸႂ်ႈႁႃႉ ဢမ်ႇၸႂ်ႈႁႃႉ။ ဢၼ်ႁဝ်းတေလႆႈႁဵတ်းတီႈၼႆႈၼႆႉ မီးၶၢဝ်းတၢင်းၵႃႈႁိုဝ်။ 10 ဝၼ်း။ ဢၼ်ယေႃးၵီႇၶဝ်ႁဵတ်းပူၼ်ႉမႃး မီးလၢႆဝၼ်းၼႃႇ။ ႁဝ်းဝႃႈ ဢၼ်ႁဵတ်းပူၼ်ႉမႃး ၸိူဝ်းပုၼ်ႉ ႁဝ်းဝႃႈၼႆၼႃႇ ၸွင်ႇၼမ်ႁႃႉ ဢမ်ႇၼမ်ႁႃႉ။ မွင်ၸိူဝ်းၼႆႉ တွင်းပၼ်ၼမ်။ ဢၼ်ဢမ်ႇၼမ်ၵေႃႈ မီး ဢမ်ႇမီး။ မီးဢေႃႈ။ ၵူၺ်းၵႃႈ ဢႃႇယုႁဝ်းလႄႈ တင်းဢၼ်ႁဝ်းႁဵတ်းၵၢၼ်တြႃး ႁဝ်းဝႃႈ ၼင်ႈတြႃး ၶၢဝ်းတၢင်း 9 မိုဝ်ႉ 10 ဝၼ်း တင်းဢႃႇယုႁဝ်းၼႆႉ ၸွင်ႇငၢမ်ႇၵၼ်ႁႃႉ ဢမ်ႇငၢမ်ႇၵၼ်ႁႃႉ။ 1 ပီၼႆႉ မီးလၢႆဝၼ်းၼႃႇ။ ၵမ်းၼႆႉ ႁဝ်းယူႇမႃး ၶၢဝ်းတၢင်း 50 ပီ ပေႃးၼႆၸိုင် မီးလၢႆဝၼ်း ႁဝ်းလႆႈယူႇမႃး ဝၼ်းပွင်းမၼ်း ၸွင်ႇၼမ်ႁႃႉ ဢမ်ႇၼမ်ႁႃႉ။ ၼမ်ၼႃႇ ဢမ်ႇၸႂ်ႈႁႃႉ။ ပေႃးၼၼ် သမ်ႉပေႃးၼမ်ၼႃႇယဝ်ႉ တႃႇၼႆႉၼႆႉ ႁဝ်းဝႃႈ ႁဝ်းမႃးႁဵတ်းၵၢၼ်တြႃး ၶၢဝ်းတၢင်း 9 မိုဝ်ႉ 10 ဝၼ်း ၸိူင်ႉၼႆၵူၺ်း ၸွင်ႇႁဝ်းၶႂ်ႈမိူဝ်း ဢမ်ႇၶႂ်ႈမိူဝ်း။ လၵ်ႉလမ်ၶႂ်ႈမိူဝ်းၶႃႈယဝ်ႉ ႁႃႉ။ ဢၼ်တေၵႂႃႇၸွမ်းႁဝ်းၼႆႉ ပဵၼ်ဢၼ်လႂ်ၵူၺ်း။ ပဵၼ်ၸိူင်ႉၼႆၵူၺ်းႁိုဝ်လႃႇ။ ပိူၼ်ႈဝႃႈ မိူဝ်ႈလဵဝ်ၼႆႉ ဢႃႇယုၵူၼ်းႁဝ်းၼႆႉ ယူႇသဝ်း မီးတေႃႇထိုင်ၵႃႈႁိုဝ်ဢႃႇ။ 75။ ၵူၼ်းႁဝ်းၼႆႉ ယူႇသဝ်းမိူဝ်ႈလဵဝ်ၼႆႉ မီးၵႃႈႁိုဝ်ၵူၺ်း။ 75။ ၼႂ်းၵႃႈ 75 ၼႆႉ ႁဝ်းဝႃႈ ႁဝ်းၼူဢွၵ်ႇပႅတ်ႈႁေ မိူဝ်ႈႁဝ်းၵေႃႈလဵၵ်ႉ ႁဝ်းဝႃႈၼႆလႄႈ 10 တေႃႇ 15 ၸိူဝ်းၼႆႉ ၸွင်ႇမေႃႁၢင်ႈဢႃႈ ၸိူဝ်းၼၼ်ႉ။ ၵၢၼ်လီၵုသူဝ်ႇ ၸွင်ႇမေႃဝူၼ်ႉၼႃႇ မေႃဝူၼ်ႉ လႄႇၵူၺ်းႁိုဝ်လႃႇ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵမ်းၼႆႉ ၼႂ်းၵႃႈၼၼ်ႉ ႁဝ်းၼူဢွၵ်ႇပႅတ်ႈယဝ်ႉ မိူဝ်ႈထဝ်ႈထႅင်ႈ ပေႃးႁဝ်းထဝ်ႈမႃးၼႆ ႁဝ်းဢမ်ႇၸၢင်ႈၵႂႃႇႁဵတ်းၵၢၼ်လီၵုသူဝ်ႇ ပိူၼ်ႈဝႃႈၵႂႃႇႁဵတ်းၵၢၼ်ၽႃႇဝၼႃႇၼႆ ၸွင်ႇတေလႆႈႁႃႉ ဢမ်ႇလႆႈ။ ၵိုတ်းသင်ဢဝ်လႃႇ ၼႂ်းၵၢင်ပိူၼ်ႈၼၼ်ႉ ၸွင်ႇမီးသင်ဢဝ်ႁိုဝ်လႃႇ။ ၵမ်းၼႆႉ ၼႂ်းၵႃႈၸိူဝ်းၼၼ်ႉ မိူဝ်ႈၼုမ်ႇ မိူဝ်ႈႁဝ်းလဵၵ်ႉၼႆႉ ႁဝ်းၼူဢွၵ်ႇပႅတ်ႈယဝ်ႉ တႃႇထဝ်ႈၼူဢွၵ်ႇပႅတ်ႈ ၼႂ်းၵႂၢမ်းႁေ ၶၢဝ်းတၢင်း 10 ပီ ႁဝ်းဝႃႈၸိူင်ႉၼႆလႄႈ။ ၵမ်းၼႆႉ ၼႂ်းၶၢဝ်းတၢင်း ၼႂ်းဢၼ်ၼႆႉ ၼႂ်းၵၢင်ၼၼ်ႉ ၵိုတ်းသင်ဢဝ် ႁဝ်းၶိုၼ်းမႃးၼူဢွၵ်ႇထႅင်ႈ မိူဝ်ႈႁဝ်းပဵၼ် ၸွင်ႇမီးသင်ဢဝ်ႁိုဝ်လႃႇ။ ၸွင်ႇမီးဢႃႈ မီးဢႃႈ။ တမ်ႈပေႃးၵိုတ်းၼမ်သင်ဢဝ်ႁိုဝ်လႃႇ။ ႁဝ်းလူဝ်ႇလႆႈႁဵတ်းဝႆႉဢႃႈ တေလႆႈဝႆႉႁဵတ်းဢႃႈ။ လူဝ်ႇလႆႈဝူၼ်ႉၸိူင်ႉၼႆၼၼ်ႉၼႃႇၼႃႇ။ ႁဝ်းလူဝ်ႇဝႆႉဝူၼ်ႉၸိူင်ႉၼႆ ယႃႇပေၵႂႃႇၵုမ်ႇၼုၵ်ႈႁေ ပွင်ငိုၼ်းႁဝ်းတိၵ်းတိၵ်းၼႄႇ။ ၸႃႉ ဢေႃႈ ငိုၼ်းႁဝ်းၼႆႉ ၼုၵ်ႈၵႂႃႇၵႃႈၼႆႉၼႆႉ ၶိုၼ်းပွင်မႃးသႂ်ႇထႅင်ႈ။ ႁဝ်းၵုမ်ႇၼုၵ်ႈၵႃႈၼႆႉ ၶဝ်ၸိူဝ်းၼႆႉၼႆႉၼႆႉ ဢမ်ႇၼုၵ်ႈၵေႃႈ ဢမ်ႇပွင်ၵေႃႈ သမ်ႉပေႃးမီးဝႆႉတႅၼ်းၵေႃႈ ႁိုဝ်လႃႇ။ ႁဝ်းၵေႃႈလူဝ်ႇလႆႈၼုၵ်ႈပႃး ပွင်ပႃး ဢၼ်လႂ် ဢႃႇယုႁဝ်းၼႆႉၼႃႇ၊ ဢႃႇယုႁဝ်းၼႆႉၵေႃႈ ႁဝ်းလူဝ်ႇလႆႈဝူၼ်ႉပႃးၼႃႇ။ ဢႃႇယုႁဝ်းၼႆႉ ဢေႃႈ ႁဝ်းယူႇမႃးၵႃႈၼႆႉဢႃႈ၊ မိူဝ်ႈႁဝ်းလဵၵ်ႉၼႆႉ ႁဝ်းဢမ်ႇႁဵတ်းၵၢၼ်လီၵုသူဝ်ႇၼႆႉ မွင်ၸိူဝ်းၼႆႉ ဢႃႇယုထိုင် 20 ၸိူဝ်းၼႆႉ ၸွင်ႇၶဝ်ပႃးမေႃႁဵတ်းၵၢၼ်လီၵုသူဝ်ႇ။ မေႃၵႃႈလႂ်ၵူၺ်းဢႃႈ၊ လႄႇၵူၺ်းႁိုဝ်လႃႇ၊ တႃႇပျေႃႇ တႃႇပျေႃႇ ဢဝ်ထႅင်ႈၼႆၵူၺ်းႁိုဝ်လႃႇ၊ ၸွင်ႇဝႃႈၼၼ်ၼႃႇဝႃႈ။ ႁဵတ်းဢၼ်ၼႆႉၵူၺ်း ဢႃႇယု 1 တေႃႇထိုင် 20 ၼႆႉ ပႆႇမေႃႁဵတ်း။ ၵမ်းၼႆႉ ၼႂ်းၵႃႈ 20 ၼႆႉႁေလႄႈ တေႃႇထိုင် 50 ၼႆႉ 20 ၼႆႉ တေႃႇထိုင် 50 ၶၢဝ်းတၢင်း 30 ပီ။ ၼႂ်းၵႃႈၶၢဝ်းတၢင်း 30 ပီၼႆႉ ပေႃးဝႃႈမၼ်းႁဵတ်းယူႇ ပေႃးဝႃႈၼႆၸိုင်ၼႆႉ ႁဝ်းဝႃႈ ၼႂ်းၶၢဝ်းတၢင်းဢၼ်ၼႆႉၼႆႉ သိုပ်ႇမွင်ၸိူဝ်းၵေႃႈ တေဢမ်ႇလႆႈႁဵတ်းမႃးၵေႃႈမီးႁိုဝ်လႃႇ။ ၵၢၼ်ၽႃႇဝၼႃႇၼႆႉ ဢလူဝ်း ႁဝ်းဢမ်ႇပဵၼ်လႆႈ ႁဝ်းသူၵႂႃႇၵွၼ်ႇလႃႈ ပၢတ်ႈၼႆႉတႄႉၼႆႁိုဝ်လႃႇ။ သွင်ဝႃႈ ဢမ်ႇဝႃႈ ပေႃးဝၼ်းၸူးၵႂႃႇႁဵတ်းၵၢၼ်လီၵုသူဝ်ႇၵၼ် ၸိူင်ႉၼၼ် ႁဵတ်းၸိူင်ႉၼႆၼႆၵေႃႈ ပႆၵွၼ်ႇၼႃႇ ႁဝ်းတႄႉ ဢမ်ႇပႆႇဝႃႈၼႆထႅင်ႈႁိုဝ်လႃႇ။ ပႃႇရမီႇႁဝ်းဢမ်ႇပႆႇယႂ်ႇယူႇ ပႃႇရမီႇႁဝ်းဢမ်ႇပႆႇ ၶဝ်ဝႃႈႁင်ဢႃႈ ၶဝ်ၼႄႁင် ၼႄပႃႇရမီႇၶဝ်။ ပႃႇရမီႇၼႆႉ ပေႃးႁဝ်းဢမ်ႇႁဵတ်းဢဝ်ႁိုဝ်လႆႈလႃႇ ၸႂ်ႈႁႃႉ။ ႁဝ်းသမ်ႉဝႃႈ ပႃႇရမီႇႁဝ်းဢမ်ႇပႆႇၵႄႇလူင်း ႁဝ်းလႆႈ ဢမ်ႇပႆႇထိုင်ပီတေမႃးၵႂႃႇ ႁဝ်းဝႃႈၼႆၵေႃႈႁိုဝ်လႃႇ။ ပေႃးပီတေမႃးၼႆႉ ဢႃႇယုႁဝ်းၼႆႉ ၸွင်ႇတေထိုင်ႁႃႉ ဢမ်ႇထိုင်လႆႈဢႃႈ။ သူႁူႉဢႃႈ ဝႃႈတေႁွတ်ႈထိုင်ပီတေမႃး ၸဝ်ႈၶဝ်ၼႆႉ ဢေႃႈ ပီတေမႃး တေမီးၵႂႃႇမူတ်းၼႃႇ။ မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၵေႃႈ ၵွၼ်ႇပႆႇဝႃႈ ပီတေမႃး။ မိူဝ်ႈၽုၵ်ႈမိူဝ်ႈႁိုဝ်းၸိူဝ်းၼႆႉ တေပဵၼ်သင်ၶႃႈ ၸွင်ႇႁဝ်းႁူႉဢႃႈၼႆႉ။ မႃးႁူႉလႆႈ ႁဝ်းၸဝ်ႈ ပႃႇရမီႇႁဝ်းပႆႇၵႄႇ ပီၼႆႉၼႆႉ ပီတေမႃးၵႂႃႇ ပေႃးၼႆ သုမ်းဢဝ်ႁိုဝ်လႃႇႁဝ်း။ ၵိူတ်ႇမႃးပဵၼ်ၵူၼ်းၼႆႉ ၸွင်ႇသုမ်းဢႃႈ ဢမ်ႇသုမ်းဢႃႈ။ သုမ်းယဝ်ႉ။ ယွၼ်ႉၼၼ် ယႃႇပေၵုမ်ႇၼုၵ်ႈ ႁဝ်းဝႃႈ ငိုၼ်းၶူဝ်းၶွင် ဢုတ်ႉသႃႇႁဝ်း ၸိူဝ်းၼၼ်ႉၵူၺ်းၼႆႉ ႁဝ်းလူဝ်ႇဝူၼ်ႉဝႃႈလႃႈ ဢႃႇယုႁဝ်းၼႆႉ ဢိတ်းၼိုင်ႈၼႃႇ လုၵ်ႉပႅတ်ႈမိူဝ်ႈထဝ်ႈဢေႈ လုၵ်ႉပႅတ်ႈမိူဝ်ႈႁဝ်းၼုမ်ႇဢေႈ ႁႅင်းထႃႈလႃႈ မိူဝ်ႈႁဝ်းပဵၼ်ၼႆႉတႄႉ လုၵ်ႉပႅတ်ႈသၢမ်ၵမ်း ၵိုတ်းၵႅၼ်ႇၵႃႈႁိုဝ်ၵူၺ်း မၼ်းၵိုတ်းဢိတ်းၼိုင်ႈၵူၺ်းႁိုဝ်လႃႇ။ ၼႂ်းၵႃႈၸိူဝ်းၼႆႉ ႁဝ်းသမ်ႉ ၵုမ်ႇၵျေႃႇ ၵုမ်ႇၵျေႃႇ ဢဝ်ထႅင်ႈႁႂ်ႈမႃးလႆႈထႅင်ႈၵမ်းႁိုဝ် ထဝ်ႈၵေႃႈသမ်ႉ ဢဝ်ၵျေႃႇထႅင်ႈၵမ်းၼႆႉၵႂႃႇႁိုဝ်လႃႇ။ ၸွင်ႇမီးသင်ႁဝ်းႁိုဝ်လႃႇ မၼ်းၵိုတ်းလိူဝ်သင်ႁဝ်းၼႃႇ။ ယွၼ်ႉပိူဝ်ႈၼၼ်ၼႆ ယေႃးၵီႇႁဝ်းၶဝ် ယႃႇပေလူင်ပေလိုမ်း ဢၼ်ဝႃႈၼၼ်ႉ ၶႂ်ႈဝႃႈၸိူင်ႉၼႆ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းသမ်ႉ ႁဝ်းဢဝ်ၺၢၼ်ႇတြႃး ဢဝ်ဝိပသ်သၼႃႇၺၢၼ်ႇၼႆႉသေလႄႈတူၺ်းၼႆႉ ၼႂ်းၼႆႉသမ်ႉ ပေႃးဝႃႈဝိပသ်သၼႃႇ ပေႃးဝႃႈၼႆၸိုင်ၼႆႉ သမ်ႉႁဵတ်းၸိူင်ႉႁိုဝ်လႃႇၼႆ ဢၼိၸ်ႉၸ တူဝ်ႁဝ်းၼႆႉ တူဝ်ၶၼ်ႇထႃႇႁႃႈပႃး ပဵၼ်ဢၼိၸ်ႉၸတြႃး ႁဝ်းႁႃး လီတွင်းဝႆႉ ၼႆႁိုဝ်လႃႇ။ တွင်းဝႆႉႁႃႉ ဢမ်ႇတွင်းဝႆႉႁႃႉ။ တွင်းဢေႃႈ ႁဵတ်းၼႆၼေႃႈ။ တူဝ်ၶၼ်ႇထႃႇႁႃႈပႃးၼႆႉ ပဵၼ်ဢီႈသင်၊ တူဝ်ဢၼိၸ်ႉၸတြႃးႁိုဝ်လႃႇ၊ ပဵၼ်တူဝ်ႁင်ၵေႃႈ ၸွင်ႇမၼ်ႈၵိုမ်းႁႃႉ ဢမ်ႇမၼ်ႈၵိုမ်းႁႃႉ။ ဢမ်ႇမၼ်ႈၵိုမ်း။ ၵမ်းၼႆႉ တူဝ်ၶၼ်ႇထႃႇႁႃႈပႃး ပဵၼ်တူဝ် ပဵၼ်ဢီႈသင်ဢႃႈ၊ တုၵ်ႉၶတြႃး ႁဝ်းႁႃး လီတွင်းဝႆႉ ၼႆႁိုဝ်လႃႇ။ တွင်းႁႃႉ ဢမ်ႇတွင်းဢႃႈ။ ၵမ်းၼႆႉ တူဝ်ၶၼ်ႇထႃႇႁႃႈပႃးၼႆႉ ပဵၼ်ႁင်တူဝ်ႁင် ဢၼတ်ႉတတြႃး ၼႆႁိုဝ်လႃႇ။ ယေႃးၵီႇႁဝ်းၶဝ် ပေႃးႁဝ်းၼင်ႈတြႃးၼႆ ႁဝ်းတေလႆႈတူၺ်းဢၼ်ၼႆႉ ဢၼိၸ်ႉၸ တုၵ်ႉၶ ဢၼတ်ႉတ။ ပေႃးႁဝ်းတေၼွၼ်းၼႆ ယေႃးၵီႇႁဝ်းၶဝ်ဝႃႈႁိုဝ် သူပ်းတႄႉ ဢၼိၸ်ႉၸ တုၵ်ႉၶ ဢၼတ်ႉတ ၼႆႁိုဝ်လႃႇ။ ဝႃႈၸိူင်ႉၼၼ်ဝႃႈ ပေႃးတေၼွၼ်း ယေႃးၵီႇႁဝ်းၶဝ် ၸွင်ႇဝႃႈ ဢမ်ႇဝႃႈ။ ပေႃးတေၼွၼ်း ဢၼိၸ်ႉၸ တုၵ်ႉၶ ဢၼတ်ႉတ ၼႆၵေႃႈၼႆၼႃႇ။ ႁဝ်းဝႃႈၸိူင်ႉၼႆလၢႆ ပေႃးႁဝ်းဢမ်ႇၵျၢင်ႉ ႁဝ်းဢမ်ႇတူၺ်း ပေႃးၼႆ ၸွင်ႇတေႁၼ်ၼႃႇၼႆ။ တီႈလႂ်ၵေႃႈဝႃႈ သူပ်းဝႃႈၵေႃႈ ႁိုဝ်လႃႇ။ ၸွင်ႇႁူႉတႄႉႁႃႉ ဢမ်ႇႁူႉတႄႉ။ မိူၼ်ၸိူင်ႉပိူၼ်ႈဝႃႈ ပေႃးပိူၼ်ႈႁဵတ်းၵၢၼ်လီၵုသူဝ်ႇၼႆၵေႃႈ ႁဵတ်းသႃႇထု သႃႇထု ႁဵတ်းၼႆၵေႃႈ ႁိုဝ်လႃႇ။ ပိူၼ်ႈဝႃႈ သႃႇထု ႁဵတ်းတႄႉတႄႉၵေႃႈ ဢမ်ႇႁူႉၼေႃႈ ႁူႉဝႃႈ။ ၵမ်းၼႆႉ ဢၼ်ႁဝ်းဝႃႈ ဢၼ်ႁဝ်းႁဵတ်းၵၢၼ်လီ ႁဝ်းႁဵတ်းၵၢၼ်လီၵုသူဝ်ႇယဝ်ႉ ၸွင်ႇၵႆႉ မိူၼ်ၸိူင်ႉ ဝၸီႇၵုသူဝ်ႇလႄႈသင် မၼေႃးၵုသူဝ်ႇလႄႈသင် ၵႃႇယၵုသူဝ်ႇႁဝ်းၼႆႉလႄႈသင် ပေႃးပဵၼ်ၸိူင်ႉၼႆ ပေႃးမၼ်းပဵၼ်ဢၼ်လီယဝ်ႉၼႆ ႁဝ်းၸွင်ႇလူဝ်ႇလႆႈသႃႇထုၼႆႁိုဝ်လႃႇ။ မွင်ၸိူင်ႉၼႆ ၵူၼ်းမိူင်းႁဝ်းႁဵတ်းၸိူင်ႉႁိုဝ်ဢႃႈ။ ပိူၼ်ႈသႃႇထုၵေႃႈ သႃႇထုၵႂႃႇၵႃႈဝႃႈၵႃႈပဵၼ်ဢၼ်ၼႃႇ။ ပေႃးပိူၼ်ႈဝႃႈ ယေႃးၵီႇႁဝ်းၶဝ် တႃႇၼမျၢတ်ႈ သီႇလမျၢတ်ႈ ႁဝ်းဝႃႈတူဝ်ယၢင်ႇမၼ်း တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉတီႈလႂ်။ ၼႂ်းမၢၵ်ႇႁူဝ်ၸႂ် ၸွင်ႇၽင်တႄႉႁႃႉ ဢမ်ႇၽင်တႄႉဢႃႈ။ မွင်ၸိူဝ်းၼၼ်ႉ ၽင်တႄႉဢႃႈ။ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ် တူၺ်းလူင်းၵႂႃႇၵူႈတီႈၼႆႉၼႃႇ ၸွင်ႇႁဵတ်းႁဵတ်းဢႃႈ။ ၸဝ်ႈၶူးလူင်ႁဝ်းၶဝ် ဢွၼ်ႁဵတ်းၸိူင်ႉႁိုဝ်ဢႃႈၼႆ ပေႃးဝႃႈယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈၼႆ ယိပ်းဝႆႉမၢၵ်ႇႁူဝ်ၸႂ် ၽင်ဝႆႉတီႈၼႂ်းမၢၵ်ႇႁူဝ်ၸႂ် ၸဝ်ႈၶဝ်ၵႂႃႇၸွမ်း ၸဝ်ႈၶူးလူင်ႁဝ်းၶဝ် ႁဵတ်းၸိူင်ႉၼၼ်။ ႁဝ်းၸိူင်ႉၼႆ သမ်ႉဝႃႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ် တူၺ်းၵႂႃႇၵူႈတၢင်း မၼ်းၶႂ်ႈၸွတ်ႇမူတ်းလႄႈ တင်းၵျွင်းၼႆႉၼႃႇ ၸွင်ႇႁဵတ်းဢႃႈ ဢမ်ႇႁဵတ်းဢႃႈ။ ပေႃးႁဝ်းႁဵတ်းၸိူင်ႉၼႆၼႆႉ ဢၼ်လႂ်ၵေႃႈဝႃႈ ၸႂ်ႁဝ်းၸွင်ႇမီးၸွမ်း ဢမ်ႇမီးၸွမ်း။ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ် ဢလူဝ်း ယွၼ်းလႆႈၶႅမ်ႉတႄႉဢေႃႈၼႃႇ ၸွင်ႇၶႅမ်ႉဢႃႈ ဢမ်ႇၶႅမ်ႉဢႃႈ။ ဢလူဝ်း ၽင်ဝႆႉၼႂ်းမၢၵ်ႇႁူဝ်ၸႂ် ဢီႈသင်ႁိမ်ၵေႃႈဢမ်ႇလႆႈဝႃႈၼႆၼႃႇ သတ်ႉတဝႃႇႁိမ်ဢမ်ႇလႆႈ ႁဝ်းဝႃႈၸိူင်ႉၼႆလႄႈ ယေႃးၵီႇႁဝ်းၶဝ် မႃးႁဵတ်းၵၢၼ်လီၵုသူဝ်ႇ သတ်ႉတဝႃႇႁိမ်ဢမ်ႇလႆႈၼႆ ႁဝ်းၵႂႃႇတီႈၵျွင်း ႁဝ်းၵႂႃႇႁဵတ်းၵၢၼ်လီၵုသူဝ်ႇ ၽိူဝ်ႇမိူဝ်းၵႂႃႇ မႃၼႆႉလႅၼ်ႈၶၢမ်ႈတၢင်း မႃတူဝ်ၼႆႉၵေႃႈ သဵၼ်ႈတၢင်းပိူၼ်ႈတႆႇဢမ်ႇတႆႇ တေဝႃႈၼႆဢမ်ႇၸႂ်ႈ။ ဢၼ်ႁဝ်းဝႃႈ သတ်ႉတဝႃႇႁိမ်ဢမ်ႇလႆႈ ၸွင်ႇလႆႈဢဝ်ၶိုၼ်းလႃႇၼၼ်ႉ ႁိမ်ၵႂႃႇယဝ်ႉၼႆၼႃႇ ၸွင်ႇလႆႈႁႃႉဢမ်ႇလႆႈ ႁိမ်ယဝ်ႉၼႃႇ။ ႁဝ်းၵႂႃႇႁဵတ်းၵၢၼ်လီၵုသူဝ်ႇမႃးၵူၺ်းၼႆႉၼႃႇ ႁဝ်းဝႃႈသတ်ႉတဝႃႇႁဵမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉၼႂ်းမၢၵ်ႇႁူဝ်ၸႂ်ႁဝ်းဝႃႈၼႆ ၸွင်ႇၽင်ႁိုဝ်လႃႇ။ ၵူၼ်းႁဵမ်လႆႈထႅင်ႈၵေႃႈၼႆ ၽိူဝ်ႇမိူဝ်းၵႂႃႇ ပေႃႈၸဝ်ႈႁိူၼ်းၶဝ်သမ်ႉႁဵတ်းႁိုဝ်လႃႇ။ ႁမ်ႉၶႆႈၼၢၼ်းမိူဝ်းဢိတ်းႁဝ်းဝႃႈ ၽိူဝ်ႇမိူဝ်းၵႂႃႇႁဝ်းၼႆ ပိူၼ်ႈႁမ်ႉပႂ်ႉပွင်ႉႁဝ်းၼႆၼႃႇ။ ဢၼ်ႁဝ်းၵႂႃႇႁဵတ်းၵၢၼ်လီၵုသူဝ်ႇမႃးၼႆ ပိူၼ်ႈႁမ်ႉယူႇပႂ်ႉတီႈႁိူၼ်းၼႆ ပႂ်ႉပွင်ႉႁဝ်း။ ႁဝ်းႁဵတ်းၵၢၼ်လီၵုသူဝ်ႇ ႁဝ်းတိုၵ်ႉဝႃႈ ယွၼ်းၽၢၵ်ႇၽင်ဝႆႉ ၵူၼ်းႁဵမ်ဢမ်ႇလႆႈၼႆ ႁဝ်းမိူဝ်းၵႂႃႇၵႃႈႁိူၼ်း ပိူၼ်ႈပႂ်ႉပွင်ႉႁဝ်း ၸႂ်လမ်ႁဝ်းၼႃႇႁဝ်း ၸွင်ႇၸႂ်ႈဢမ်ႇၸႂ်ႈ။ ပေႃးၸႂ်လမ်ႁဝ်းၼႆၵေႃႈ ဢၼ်ႁဝ်းဝႃႈ ၵူၼ်းႁဵမ်ဢမ်ႇလႆႈ ၸွင်ႇလႆႈဢမ်ႇလႆႈ။ ဢၼ်လႆႈၵႂႃႇထႅင်ႈယဝ်ႉ ၸွင်ႇၵိုတ်းသင်ဢဝ်ႁိုဝ်လႃႇ။ ၸွင်ႇၵိုတ်းသင်ဢဝ် ဢမ်ႇၵိုတ်းသင်ယဝ်ႉ။ ၸိူဝ်းၼႆႉၼႆႉ ႁဝ်းပဵၼ်ၸၢဝ်းၶိူဝ်း ၵိူဝ်းယမ်ပုတ်ႉထၽႃႇသႃႇ ႁဝ်းလူဝ်ႇလႆႈၵျၢင်ႉတႄႉတႄႉၼႆႉ။ ႁဝ်းဝႃႈ ယႃႇပေႁႂ်ႈဝႃႈလၢႆလၢႆၵူၺ်း ယႃႇႁႂ်ႈဝႃႈလၢႆလၢႆၵူၺ်းၼႆႉ ယႃႇႁႂ်ႈႁူႉလၢႆလၢႆၵူၺ်း။ ႁူႉယဝ်ႉ ယႃႇပေႁႂ်ႈဝႃႈႁူႉယဝ်ႉ ႁူႉသေၵျၢင်ႉၸွမ်း မေႃႁေၵျၢင်ႉၸွမ်း မေႃယဝ်ႉ ယႃႇပေႁႂ်ႈဝႃႈမေႃယဝ်ႉၵႂႃႇၸိူင်ႉၼၼ်ၼႃႇ။ ၵမ်းၼႆႉ ယေႃးၵီႇၶဝ် မိူဝ်ႈလႂ်သေဢမ်ႇဝႃႈၼႆ ဢၼ်ႁဝ်းဝႃႈ ယွၼ်းၽၢၵ်ႇၽင်ဝႆႉၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈ တေႃႇတႃႇႁွတ်ႈတီႈႁွတ်ႈၵႃႈလႂ် သိူဝ်းသႃႇ ၼိပ်ႉပၢၼ်ႇၼႃႇ တီႈလႂ်ပုၼ်ႉ ထိုင်ၼိပ်ႉပၢၼ်ႇၼႆႉ ဢၼ်ယွၼ်းတႄႉ ယွၼ်းတီႈလႂ် ယွၼ်းသုင်မႃးသုင်ၼႆႉၼႃႇ။ ၽိူဝ်ႇမိူဝ်းၵႂႃႇၸွမ်းတၢင်း မႃၽႅတ်ႈတၢင်းမၼ်းၼႆႉ လႃႇသႂ်ႇလဵဝ်ႁိုဝ်လႃႇ။ ႁိုဝ် မႃးဢဝ်ၵႂႃႇဢဝ်ၼႃႇ သွင်ဢဝ်ဢႃႈ ဢမ်ႇဢဝ်ဢႃႈ မၼ်းၵေႃႈပဵၼ်သတ်ႉတဝႃႇၵူၺ်းႁိုဝ်လႃႇ ဢမ်ႇၸႂ်ႈ။ ဢၼ်ႁဝ်းႁဵတ်းမႃး ၵၢၼ်လီၵုသူဝ်ႇၼႆႉ ၸွင်ႇလိုမ်းလိုမ်း ဢၼ်လႂ်မႃးဢွၼ်တၢင်းလႃႇ ၵမ်းၼႆႉ ၸႂ်တေႃးသမႃးဢွၼ်တၢင်းႁိုဝ်လႃႇ ႁိမ်ဢဝ်ၵႂႃႇယဝ်ႉ ၵိုတ်းသင်ဢဝ်ၼႃႇ။ မိူဝ်းၵႂႃႇတီႈႁိူၼ်းၼႆႉ ပိူၼ်ႈဢမ်ႇပႆလႃႇႁဝ်းထႅင်ႈၼႆၵေႃႈ ႁဝ်းၶိုၼ်းမႄးလႃႇသႂ်ႇထႅင်ႈမႃးၼႆၵေႃႈ ၵႂႃႇမူတ်းဢေႃႈ။ ၸွင်ႇမီးသင်ဢဝ်ႁိုဝ်လႃႇ မီးသင်ယဝ်ႉၼႃႇ။ ယွၼ်ႉၼၼ် ယေႃးၵီႇၶဝ် ႁဝ်းမႃးႁဵတ်းၵၢၼ်တြႃး တင်းမူတ်းတင်းသဵင်ႈ ၸိူဝ်းၼႆႉၼႆႉ ဢၼ်ၼေႃႈ ႁဝ်းတေလႆႈမႃးသုၵ်ႈတႄႉတႄႉ မႃးၵျၢင်ႉတႄႉတႄႉၼေႃႈ ၸိူဝ်းၼႆႉဢေႃႈၼႃႇ ပႃးမူတ်းမူတ်း။ ၼႂ်းၵႃႈႁဝ်းဝႃႈ ၼႂ်းၵႃႈၵူၼ်းပုၵ်ႉၵူဝ်ႇ ၵူၼ်းၸဵတ်းၵေႃႉၼႆႉ ၸဵတ်းၵေႃႉမိူဝ်ႈၵႆႈၼႆႉ ႁဝ်းဝႃႈ လႆႈၵူၺ်းယႃႇႁႂ်ႈၸူမ်ၼႆႉ ပေႃးယေႃးၵီႇၶဝ် ဢမ်ႇၵျၢင်ႉဢမ်ႇၵမ်ၸွမ်းပိူၼ်ႈၼႆၸိုင် ၸူမ်ႁႃႉ ဢမ်ႇၸူမ်ႁႃႉ။ ယွၼ်းၽၢၵ်ႇၽင်ဝႆႉၼႆ ၸွင်ႇၽင်ၽင် ဢမ်ႇၽင်ၼႃႇ။ ယွၼ်ႉၼၼ် ၸိူဝ်းၼႆႉၼႆႉ ယေႃးၵီႇၶဝ် လူဝ်ႇတွင်းဝႆႉ ဢပ်ႉပမႃႇတေၼ သမ်ႇမႃႇတိထႃႇ ၼႆ မိူဝ်ႈလႂ်ၵေႃႈ ႁဝ်းလူဝ်ႇလႆႈတွင်းဝႆႉတႃႇသေႇ ႁူႉဝႆႉတႃႇသေႇ။ သတိဢၼ်ႁဝ်းဝႃႈၼႆႉၼႃႇ သတိၼႆႉ လူဝ်ႇလႆႈမီးဝႆႉတႃႇသေႇ သပ်းၸွမ်းႁဝ်းတႃႇသေႇ တႃႇသေႇ။ ႁဝ်းႁဵတ်းၵၢၼ်လီၵုသူဝ်ႇမႃး ၼမ်တၢၼ်ႇႁႂ်ႈၵဵဝ်ႇၼႆႉ ပေႃးဝႃႈႁဝ်းဢမ်ႇမီးလွင်ႈယဵၼ်ႇၵၼ် ပေႃးဝႃႈၼႆၸိုင် ၸွင်ႇတေပဵၼ်ၵုသူဝ်ႇႁိုဝ်လႃႇ။ မိူဝ်ႈလဵဝ်ၼႆႉ ႁဝ်းႁဵတ်းၽႃႇဝၼႃႇၵုသူဝ်ႇ ပေႃးဝႃႈယေႃးၵီႇႁဝ်းၶဝ် ဢမ်ႇမီးလွင်ႈယဵၼ်ႇၵၼ် ပေႃးၼႆ ၸွင်ႇတေပဵၼ်ႁႃႉ ဢမ်ႇပဵၼ် ဢမ်ႇပဵၼ်ၼႃႇ။ ပေႃးၼၼ်ၼႆ ဢၼ်ယေႃးၵီႇႁဝ်းၶဝ် လႆႈႁူႉလႆႈထွမ်ႇလႆႈငိၼ်းမႃး တင်းသဵင်ႈၸိူဝ်းၼႆႉ ၼမ်မႃးဢေႇဢႃႈ ၼမ်ၼႃႇယဝ်ႉႁိုဝ်လႃႇ။ ဢၼ်ၵျၢင်ႉၸွမ်းၶႃႈလူး ႁႃႉ ၸွင်ႇဢေႇဢႃႈ ဢေႇဢႃႈ ၼမ်မႃး ဢၼ်ႁဝ်းၵျၢင်ႉၸွမ်းၼႆႉ ဢေႇဢႃႈ ၼမ် ဢေႇတႄႉတႄႉ။ ၵူၺ်းၵႃႈ ဢၼ်ႁဝ်းလႆႈငိၼ်းမႃးၼႆႉ ၼမ်မႃးဢေႇဢႃႈ ၼမ်ၼႃႇယဝ်ႉ။ ႁဝ်းဝႃႈ ဢၼ်ႁဝ်းဝႃႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ၼႆႉၵေႃႈ ဝႃႈၼမ်ၼႃႇၼႆၼႃႇ ၸွင်ႇၼမ်ႁႃႉ ဢမ်ႇၼမ်ႁႃႉ။ သိၼ်ႁႃႈသဵၼ်ႈၼႆႉၵေႃႈ ဢဝ်မႃးတွင်ႈဢၢၼ်ႇပွင် ၸွင်ႇလႆႈႁႃႉ ဢမ်ႇလႆႈ ဢမ်ႇလႆႈ။ ၼႆႉ ႁဝ်းထွမ်ႇ ႁဝ်းလႆႈထွမ်ႇလႆႈငိၼ်းမႃး တင်းမူတ်းတင်းသဵင်ႈၼႆႉ ႁဝ်းလူဝ်ႇလႆႈၵျၢင်ႉၸွမ်းၼႃႇ။ ႁဝ်းဝႃႈလၢႆလၢႆၵူၺ်းၼႆ ၸွင်ႇတေလီႁႃႉ ဢမ်ႇလီဢႃႈ။ ၼႆၵေႃႈ ၶိုဝ်းလႃႈဝႃႈ ပေႃးယေႃးၵီႇႁဝ်းၶဝ်ဝႃႈ ယွၼ်း တႃႇၼမျႃး သီႇလမျႃးၼႆႉ ႁဝ်းလူဝ်ႇလႆႈဝူၼ်ႉၸွမ်းၵၼ် တႃႇၼ သီႇလ ႁဝ်းၸိူဝ်းၼႆႉ တီႈတႄႉမၼ်း ႁဝ်းလူဝ်ႇလႆႈ ဢႃႇယုႁဝ်း ပိဝ်ၵႂႃႇတီႈၼၼ်ႈၵမ်းလဵဝ်ၼႃႇ။ ၼႆသမ်ႉ ႁဵတ်းၸိူင်ႉႁိုဝ်လႃႇ။ ဢလူဝ်း တူၺ်းၶႂ်ႈၸီႉမူတ်းဢႃႈၼႃႇ။ ယႃႇႁဵတ်းၸိူင်ႉၼၼ်ထႅင်ႈၼႆ ယေႃးၵီႇႁဝ်းၶဝ် ယႃႇႁဵတ်းၸိူင်ႉၼၼ်။ ႁဝ်းလူဝ်ႇလႆႈဢဝ်ၸိူဝ်းၼၼ်ႉၼႆႉ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၼႆႉ ႁႂ်ႈမၼ်းၽင်ဝႆႉတႄႉတႄႉၵမ်းလဵဝ်။ ဢီႈသင်ႁိမ်ၵေႃႈ ဢမ်ႇလႆႈ ႁဝ်းပေႃးဝႃႈၼႆယဝ်ႉၼႃႇ။ ဢၼ်ၼႆႉၵေႃႈ ၽႂ်တမ်းပႆႇမႃးႁိမ်တႄႉတႄႉဝႃႈဝႃႈၼႆ မႃလႅၼ်ႈၶၢမ်ႈတၢင်း ဢဝ်ပႆႁိမ်ၶဝ်ၼႆ။ ယႃႇႁဵတ်းၸိူင်ႉၼၼ်ၼႆ ယေႃးၵီႇႁဝ်းၶဝ်။ ဢၼ်ယေႃးၵီႇႁဝ်းၶဝ် ႁူႉၶႃႈ မိူဝ်ႈၼႆႉ မီးလၢႆမဵဝ်းဢႃႈ။ သီႇမဵဝ်းၵူၺ်းၶႃႈ။ ၼႂ်းၵႃႈၵူၼ်းၼႆႉ မီးလၢႆၵေႃႉဢႃႈ။ ၸဵတ်းၵေႃႉ။ ၸဵတ်းၵေႃႉၼၼ်ႉ ၸွင်ႇပႃးယေႃးၵီႇႁဝ်းၶဝ် ပႃးၼိုင်ႈၵေႃႉဢႃႈ။ ၸွင်ႇပႃး ဢမ်ႇပႃး။ ၵေႃႉလႂ်ဢႃႈ။ ဢလူဝ်း ဢဝ်သုင်ၵျႃႉၼေႃႈ။ ႁႃႉ ဢဝ်သုင်ၵျႃႉၼေႃႈ။ ႁႃႉ တေၶတ်းၸႂ်ၸွမ်းဢႃႈၼေႃႈ။ ၵၢၼ်တႃႇၼၵေႃႈ ႁဝ်းလူဝ်ႇလႆႈၶတ်းၸႂ်ႁဵတ်းတိၵ်းတိၵ်း၊ ၵၢၼ်သီႇလၼႆၵေႃႈ ႁဝ်းလူဝ်ႇႁဵတ်းတိၵ်းတိၵ်း၊ ၵၢၼ်ၽႃႇဝၼႃႇၼႆၵေႃႈ ႁဝ်းလူဝ်ႇၶတ်းၸႂ်ႁဵတ်းတိၵ်းတိၵ်း။ ပေႃးၸိူင်ႉၼၼ်ၵေႃႈ ဢၼ်ႁဝ်းယိူင်းဢၢၼ်းဝႃႈ ႁဝ်းပဵၼ်ၵေႃႉမၢႆလႂ် ၸွင်ႇၽိတ်းဢႃႈ ၽိတ်းဢႃႈ။ ပေႃးဝႃႈႁဝ်းဢမ်ႇႁဵတ်းတၢင်းပုၼ်ႉ ပေႃးၼႆၸိုင် ႁဝ်းယွၼ်းလၢႆလၢႆ ၸွင်ႇတေလႆႈႁႃႉ။ ဢမ်ႇလႆႈၼႆ။ ယွၼ်ႉၼၼ် သူၵေႃႈ ႁဝ်းႁႃး ယေႃးၵီႇႁဝ်းၶဝ် ဢၼ်ႁဝ်းလႆႈႁူႉလႆႈႁၼ် လႆႈထွမ်ႇလႆႈငိၼ်း တြႃးတင်းမူတ်းတင်းသဵင်ႈၸိူဝ်းၼၼ်ႉၼႆႉ ႁႂ်ႈယေႃးၵီႇႁဝ်းၶဝ် မေႃၵျၢင်ႉၵမ်ၸွမ်း ႁဵတ်းၸွမ်းႁေ ႁႂ်ႈ ႁႂ်ႈမၼ်းပဵၼ်ၺၢၼ်ႇ ဢၼ်ယေႃးၵီႇၶဝ်လႆႈမႃး တင်းမူတ်းတင်းသဵင်ႈၸိူဝ်းၼႆႉၼႆႉ ႁႂ်ႈမၼ်းပဵၼ်ဢၼ်ၵမ်ႉဢၼ်ထွၵ်ႈ တႃႇတေဢွၼ်ႁွတ်ႈယေႃးၵီႇၶဝ် ႁွတ်ႈထိုင်မိူင်းၶမ်းမႁႃႇၼိပ်ႉပၢၼ်ႇ ဢမၢၼ်ႇၶၢၼ်ပဵၼ် ရႁၢင်ႈရႁႃႈ ၸႃႇၵႃႇၸႃႇၵင်ႇ ၵူႈၵူၼ်းၵူႈၼၢင်း သေၵမ်းလူၺ်ႈတႃႉ။